သုတ်ႈမၢႆ 9 တိုၼ်းၵႅပ်ႈပလိၵ်ႈလူင် ဢင်ႇၵုလိမႃႇလ သုတ်ႈလႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် ဢင်ႇၵုလိမႃႇလ သုတ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းၼႂ်းမိူင်းသႃႇဝတ်ႉထိ ၸွမ်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၸဝ်ႈယႃႇႁၢၼ်း ဢင်ႇၵုလိမႃႇလၼႆႉ ၶဝ်ႈၵႂႃႇတုင်းသွမ်းၼႂ်းဝဵင်းသေ လႆႈၵႂႃႇႁူႉငိၼ်းဝႃႈ မီးၼၢင်းယိင်းၵေႃႉၼိုင်ႈ လဵင်ႉလုၵ်ႈယႃ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ဢႃႇ လူဝ်ႇၶႃႈ။ ဢႃႇ ယူႇဢႃႇ။ ဢႃႇ ယူႇတၢင်းၼိူဝ် ဢၼ်ယူႇတီႈလၢၼ်ႉ 47 ၼႆႉ ၼွင်ႉၸၢႆး။ ၼၢင်းယိင်းၵေႃႈ ထွမ်ႇငိၼ်းဢဝ်ပလိၵ်ႈၼၼ်ႉသေ လႆႈလဵင်ႉလုၵ်ႈမၼ်းမႃး ငၢႆႈငၢႆႈလီလီ လႆႈၵတ်းယဵၼ်သိူဝ်းသႃႇမႃး တင်းမႄႈတင်းလုၵ်ႈၼႃႇ။ ၵမ်းၼႃႇ။ ဝႃႈၼႆယဝ်ႉ။ ၵွပ်ႈၼႆ ပလိၵ်ႈၼႆႉ ဢမ်ႇၵွၼ်ႇဝႃႈၵူၼ်းၵူၺ်း သတ်းတိရိတ်ႉသၢၼ်ႇၵေႃႈ ၶဝ်လဵင်ႉလုၵ်ႈယၢပ်ႇၸိုင် ဢဝ်ဢင်ႇၵုလိမႃႇလသုတ်ႈၼႆႉ မုၼ်းပဝ်ႇၼမ်ႉသေ ပၼ်ၵိၼ်တႃႉ တိုၼ်းတေလဵင်ႉငၢႆႈမႃး ၵမ်းလဵဝ်ဢမ်ႇႁၢင်ႉယဝ်ႉ။ ၼမ်ႉတွၼ်းၽွၼ်းလီၼႃႇ ဢင်ႇၵုလိမႃႇလသုတ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွၵ်ႇ ၵႆႉလႆႈထွမ်ႇငိၼ်းဢဝ်ၵေႃႈၼႆၸိုင် ဢၼ်ပဵၼ်ၼၢင်းယိင်းၶဝ် ဝူဝ်းမႄႈၵႂၢႆးမႄႈၶဝ် တေၵႂႃႇတူဝ်မႄႈတၵ်းၼမ် ၸိူဝ်းၼၼ်ႉ လႆႈလဵင်ႉလုၵ်ႈမႃး ငၢႆႈလူင်ၸႂ်ၽႂ်မၼ်းသေ ဢမ်ႇမီးတၢင်းယၢပ်ႇၽိုတ်ႇထၢၼ်ၸႂ်သင် ဝႃႈၼႆယဝ်ႉ။ တီႈဝၢၼ်ႈၼွၵ်ႈသွၵ်ႉထိူၼ်ႇ တီႈဢၼ်ဢမ်ႇမီးႁွင်ႈယႃမႄႈလုၵ်ႈဢွၼ်ႇၼၼ်ႉ လီၵႆႉလွၵ်ႇၵႆႉႁေႃးတီႈတႄႉယဝ်ႉ။ ပလိၵ်ႈလူင် ဢင်ႇၵုလိမႃႇလ သိၵ်ႉၶႃႇ ပႃႇလိတဝ်ႈ။ ပရိတ်ႉတံ ယံ ဝနန္တဿ နိသိဏဌႃၼ ထေႃးဝနံ ဢုတကံ ပိ ဝိၼသေတိ။ ဝၼ်းၼႆႉဝၼ်းသုၵ်း ပဵၼ်ဝၼ်းထုၼ်း တႆးဝၼ်းတိတ်ႉၼေႃႈ။ ကထိၼႃ ကပဝတ်ႉတႃၼံ ယသသထေတိ သင်ႇၶၼေ ထေရသင်ႇၵုလိမႃႇလသ လေႃးၵၼႃႇထေၼ ပႃႇလိတံ သပ်ႉပထႃႇယေ မႁႃႇတေႇသံ ပရိတ်ႉတံ တံ ပၼႃႇမႁေ။ ၵႄႈသၢင်ႇဢွင်ႇၼေႃႈ။ သၢင်ႇဢွင်ႇ သၢင်ႇဢွင်ႇ ၸိုဝ်ႈၸၢႆးသၢင်ႇဢွင်ႇၼႆႉ ၸိုဝ်ႈၵျွင်းၼႃႇၶႃႈ။ သၢင်ႇဢွင်ႇ ဝၼ်းတိတ်ႉ ဢၼ် 30 ပၢႆၵေႃႈ ဢႃႇ 40 ပၢႆၶႃႈ။ 40 ပၢႆၵေႃႈ မၼ်းၵိူတ်ႇမိူဝ်ႈ 1976 ၼၼ်ႉလႄႈ။ 1976 တၢင်းသေ ဢတီႇတႆးတဵၼ်း ပိူၼ်ႈႁွင်ႉတဵၼ်းၵဵဝ်ႇသိုပ်ႇၸႃႇတႃႇၶႃႈၼေႃႈ။ တဵၼ်းၵဵဝ်ႇ တဵၼ်းသိုပ်ႇၸႃႇတႃႇ။ ၸႃႇတႃႇ သမ်ႉ ၸူၵ်ႈလၢပ်ႈပႆၼၼ်ႉလႄႈ သွင်ၼိဝ်ႉၶႃႈၼေႃႈ။ တဵၼ်းၵဵဝ်ႇ ၼိုင်ႈ ၵဵဝ်ႇ သွင် သိုပ်ႇၸႃႇတႃႇတင်းလၢပ်ႈၼေႃႈ။ ၸႂ်ႈၶႃႈၼႃႇ။ ပေႃး 15,000 ဢေႃႈ သၢမ် သွင်တူၼ်ႈၵေႃႈ 600။ ဢေႃႈ ပေႃးဢဝ်ထႅင်ႈတူၼ်ႈၵေႃႈ 300 ပဵၼ် 900။ ဢဝ် သွင်တူၼ်ႈၼႆႉၼႃႇ။ သွင်တူၼ်ႈၼႆႉၶႃႈ။ တူၼ်ႈလၢပ်ႈႁႂ်ႈတဵၼ်းၵဵဝ်ႇၼၼ်ႉၼေႃႈ။ သုတ်ႈမၢႆ 10 ပိုၼ်းၵႅပ်ႈပလိၵ်ႈလူင် ပတ်ႉၸင်ႇၵသုတ်ႈ လႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် ပတ်ႉၸင်ႇၵသုတ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈၼႂ်းမိူင်းလႃႇၸၵျူဝ်ႇ ၸွမ်းဝေႇလုဝုၼ်ႇၼၼ်ႉ ၽွင်းၼၼ်ႉ ၸဝ်ႈမႁႃႇၵတ်ႉသပၼႆႉၼႆၵေႃႈ သမ်ႉယူႇသဝ်းတီႈထမ်ႈဝိပလိ ႁိမ်းၸမ်မိူင်းလႃႇၸၵျူဝ်ႇၼၼ်ႉယဝ်ႉ။ ယၢမ်းၼၼ်ႉ ၸဝ်ႈမႁႃႇၵတ်ႉသပ သမ်ႉၸပ်းၼၢဝ်ႁႅင်းဝႆႉလႄႈ ထိုင်ယၢမ်းႁူဝ်ၶမ်ႈမႃး ၽြႃးပဵၼ်ၸဝ်ႈႁဝ်း ၸင်ႇယုၵ်ႉတူဝ်ယေႃးၶိင်း ၵႂႃႇၸူးသေ ထၢမ်ဝႃႈ လုၵ်ႈႁၵ်ႉၵဝ် ၸဝ်ႈမႁႃႇၵတ်ႉသပဢိူၺ်း၊ တၢင်းပဵၼ်ယေႃးၵႃႇၸဝ်ႈႁဝ်းၼႆႉ ပဵၼ်ႁိုဝ် ၸွင်ႇၶႅၼ်းမႃးႁိုဝ် ၼႆလႄႈ မၼ်းၸဝ်ႈၸင်ႇတွပ်ႇဝႃႈ တၢင်းပဵၼ်ၶႃႈႁဝ်းၽေးႁဝ်းၼႆႉ ဢမ်ႇမီးလွင်ႈၶႅၼ်းမႃးၶႃႈ၊ လီၶႅၼ်းလႃႇမႃးတိၵ်းတိၵ်းၶႃႈဢေႃႈ ဝႃႈၼႆယဝ်ႉ။ ၽြႃးပဵၼ်ၸဝ်ႈၸင်ႇဝႃႈ ၵဝ်တေႁေႃးလွတ်ႈပၼ် ပလိၵ်ႈလူင် ပတ်ႉၸင်ႇၵသုတ်ႈၼၼ်ႉ ၸဝ်ႈၵေႃႈထွမ်ႇဢဝ်လႄႈ ဝႃႈၼႆသေ ၽြႃးပဵၼ်ၸဝ်ႈႁဝ်း ၸင်ႇႁေႃးပၼ် သတိမေႇ ၵတ်ႉသပ ပတ်ႉၸင်ႇၵ တေၵႂႃႇပလိၵ်ႈၼၼ်ႉယဝ်ႉ။ မိူၼ်ၼၼ်ၼင်ႇၵဝ်ႇ ထႅင်ႈပွၵ်ႈၼိုင်ႈ ၸဝ်ႈမႁႃႇမွၵ်ႉၵလၢၼ်ႇ ဢမ်ႇယူႇလီလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇယုၵ်ႉတူဝ်ယေႃး ၼႆႉ ပေႃးတၼ်းႁေႃး ႁေႃးသၢမ်ပႅၼ်ႇ သၢမ်ပႅၼ်ႇၼႃႇ။ သတိမေႇ ၵႃႇထႃႇၸွပ်ႈ ပဵၼ်ၸွပ်ႈပၵမ်းၼႆႉၼႃႇ။ တေၵႂႃႇပလိၵ်ႈၼၼ်ႉသေ တၢင်းပဵၼ်ၸဝ်ႈၵေႃႈ ဝႆႉတီႈ ၵၢင်ႉႁၢႆၵႂႃႇ မီးတၢင်းၵတ်းယဵၼ် ဢမ်ႇမီးသိူဝ်းသႃႇ ဝႃႈၼႆယဝ်ႉ။ ထိုင်ၼင်ႇပွၵ်ႈၼိုင်ႈ ၽြႃးပဵၼ်ၸဝ်ႈႁဝ်း ဢမ်ႇယူႇလီလႄႈ ၸင်ႇၸႂ်ႉၸဝ်ႈၸုၼ်ႇတမထေႇ ႁေႃးလွတ်ႈပၼ် ပတ်ႉၸင်ႇၵပလိၵ်ႈသုတ်ႈၼၼ်ႉလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ လႆႈၸိုၼ်ႈၶျၢမ်းယူႇလီမႃးၵမ်းလဵဝ် ဝႃႈၼႆယဝ်ႉ။ ၸွႆႈပိူၼ်ႈၼႃႇ တူဝ်လဵဝ်။ ၼမ်ႉတွၼ်း ဢေႃႈ ၸွႆႈပိူၼ်ႈၼႃႇ ဢေႃႈ ၸွႆႈပိူၼ်ႈၼႃႇၶႃႈ ၶူး။ 14164 ၼေႃႈ။ ယိင်းဢဝ်ၵေႃႈၼႆၸိုင် ႁႄႉၵင်ႈလႆႈ ယေႃးၵႃႇတၢင်းပဵၼ် ၽူႈသၢမ်သႅၼ်းပိူင်သေ ၸိူဝ်းပဵၼ်ယေႃးၵႃႇယူႇ ၸိူဝ်းဢမ်ႇယူႇလီ ၸိူဝ်းၼၼ်ႉၼႆၵေႃႈ ၸဵဝ်းၸိုၼ်ႈၶျၢမ်းယူႇလီမႃး၊ ၸိူဝ်းယူႇလီဝႆႉယူႇ ၸိူဝ်းၼၼ်ႉၼႆၵေႃႈ ဢမ်ႇသူႈပဵၼ်ယေႃးၵႃႇတၢင်းပဵၼ်သင်သေ လႆႈၵတ်းယဵၼ်သိူဝ်းသႃႇ ယေႃးၵႃႇၵၢင်းယၢၼ် ႁဵတ်းၵၢၼ်ၸဵဝ်းတၼ်း ဝၼ်းတၢႆထိုင်မႃးတႄႉၵေႃႈ ဢမ်ႇၸၢင်ႈဝႃႈၼင်ႇၵဝ်ႇ ၼႆယဝ်ႉ။ လဵၼ်ႈၵၼ်ၵေႃႈလႆႈၼႃႇ ၼႆႉ တပ်းၶိူင်ႈဝႆႉၼႃႇ။ ၶႂ်ႈၶျွတ်ႉၵမ်း။ ပႃႇလိသဝ်း Saṃsāre saṃsarantānaṃ sabbadukkhavināsane sattha dhamme ca ဢေႃႈၶႃႈ ၶႃႈ ၶႃႈ တူမ်ႈၶႃႈ ဢေႃႈၶႃႈ။ Bujjhitvā ye cime sattā tibhavā muttakuttamā āsātiṃ masalābyādiṃ amataṃ nibbhayaṃ gatā. မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်ၶႃႈ။ သြႃႇမိူင်းလီ တေမႃးတူၺ်းပၼ် မၢႆၸၢၵ်ႈလၢတ်ႈ မၢႆၽူင်း ပေႃႈမႄႈပီႈၼွင်ႉၶဝ်ၶႃႈ။ ၵူၺ်းၵႃႈ ၸူဝ်ႈၵႃႈပႆႇတူၺ်းၼႆႉ တေၶူဝ်းသၼႃး။ ဢၼ်ၼႆႉ လုင်းသြႃႇႁဵတ်းၶၢႆၶႃႈၼႆႉ လုင်းသြႃႇႁဵတ်းၶၢႆ။ ဢၼ်ၼႆႉၶႃႈၼႃႇ ႁဵတ်းၶၢႆ။ ၼႂ်းၼႆႉ တေမီးပလိၵ်ႈလူင် 11 သုၵ်ႈ ၽုၺ်ႇႁဵတ်းၼႆၶႃႈ ၽုၺ်ႇတင်းဝၼ်းတင်းဝၼ်းၼႆႉ ၽုၺ်ႇတင်းဝၼ်းတင်းဝၼ်းၶႃႈၼေႃႈ။ မီးပလိၵ်ႈၵျီး 11 သုၵ်ႈ ယဝ်ႉၵေႃႈ မီးဢွင်ႇပႅတ်ႇပိူင် မီးၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ယဝ်ႉၵေႃႈ မီးၵႃႇထႃႇငိုၼ်းလၢၼ်ႉ ယဝ်ႉၵေႃႈ မီးၵႃႇထႃႇ ၸဝ်ႈသီႇဝလီႇ ယဝ်ႉၵေႃႈ မီးပဵတ်ႈၸေး 24 မီးၵႃႇထႃႇသမ်ႇပုတ်ႉထေႇ မီးၼၼ်ႉၼႆၶႃႈ။ ဢၼ်ၼႆႉ ႁဝ်းၽုၺ်ႇဝႆႉတင်းဝၼ်းတင်းဝၼ်းၶႃႈ။ ႁဝ်းဢမ်ႇပိၵ်ႉႁေပွၵ်ႈ။ ပေႃးႁဝ်းတေၼွၼ်း ႁဝ်းၵေႃႈပိၵ်ႉၼႃႇ၊ ပေႃးႁဝ်းတေၼွၼ်း ႁဝ်းၵေႃႈပိၵ်ႉဝႆႉ၊ ပေႃးၼွၼ်းတိုၼ်ႇမႃး ႁဝ်းၵေႃႈၶိုၼ်းၽုၺ်ႇၶိုၼ်းႁဵတ်းၼႆၶႃႈ။ ဢၼ်ၼႆႉ ဢဝ်ၵႂႃႇတၢင်းလႂ်ၵေႃႈလႆႈၶႃႈ။ လင်ၵေႃႈလင်လီၼႃႇ ၼႄႇ။ Mahesinaṃ maggahātakilesāva pattānuppattidhammataṃ etena saccavajjena sotthi te hotu sabbadā. Bojjhaṅgasuttaṃ niṭṭhitaṃ. ၼႃႇ ႁဵတ်းလင်လင်ၵေႃႈလႆႈ၊ ႁဵတ်းဝဝ်းဝဝ်းၵေႃႈလႆႈ၊ ႁဵတ်းလင်လင်ၵေႃႈလႆႈၼႃႇ။ ၼႆႉၶႃႈ ဢၼ်ၼႆႉ လုင်းသြႃႇႁဵတ်းၶၢႆ၊ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈလႆႈၵေႃႈ သင်ႇမႃးၼႃႇ။ လီၼႃႇၶႃႈၼႆႉ။ ပေႃးၽုၺ်ႇတင်းဝၼ်းတင်းဝၼ်းၼႆ ႁဝ်းယူႇ ႁဝ်းတေလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ။ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ၸိုင် ႁႄႉၵင်ႈလႆႈၵႃႈပဵၼ် ဢတိၵ်ႈၼမိၵ်ႈဢမ်ႇလီ ၸူဝ်ႈၵိူဝ်ႉၸူဝ်ႈဢူၼ်ႈၸိူဝ်းၼႆႉ ၶိုၼ်းပဵၼ်ၸူဝ်ႈလီၸူဝ်ႈၶျၢမ်းမႃးသေ လွင်ႈႁဝ်းၼွၼ်းၽၼ်ႁူၵ်ႉၽၼ်ႁၢႆႉ ၽၼ်ဢမ်ႇလီဢမ်ႇၶျၢမ်းၸိူဝ်းၼၼ်ႉၼႆၵေႃႈ ဢမ်ႇၼွၼ်းၽၼ်ႁၼ်သေယဝ်ႉ ၽီလီၽီမျၢတ်ႈၶဝ်ၼႆၵေႃႈ ပႂ်ႉပႃးပၼ်တူဝ် ၶႃႈႁိုဝ်ၶႃႈၼၼ်ႉၼႃႇ။ ပၸ်ၸေးၶူဝ်းၶွင်ႁဝ်း 1000 ၶႃႈ 1000 1000 ၶႃႈ။ လေႃးၵီႇလေႃးၵုတ်ႉတရႃႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ်ၵႂႃႇ ၶၢဝ်းၼႃႈတႄႉတႄႉ ဝႃႈၼင်ႇၼႆယဝ်ႉ။ ပလိၵ်ႈလူင် ပုပ်ႉပၼ်ႇၼသုတ်ႉတပႃႇလိၸဝ်ႈ လႆႈၶႃႈ သင်ႇမႃးၶႃႈ တေသူင်ႇပၢႆသၼီးပၼ်ၼႃႇ။ ဢၼ်ၼႆႉ ဢမ်ႇၵွႆႁႂ်ႈပွၵ်ႈၶႃႈၼေႃႈ၊ ၶၢမ်ႇႁိုင်ၶႃႈၼႆႉ ၶၢမ်ႇႁိုင်ၼႃႇၶႃႈ။ ၶႂ်ႈလႆႈၵႃႇထႃႇႁင်ၵေႃႈလႆႈၶႃႈ သင်ႇမႃးၶႃႈ။ ၶႂ်ႈလႆႈၸိင်ႇတႃႇမုၼိၵေႃႈလႆႈ၊ ၶႂ်ႈလႆႈ ဢၼ်ၼင်ႇၶႂ်ႈလႆႈၼၼ်ႉၼႃႇ လႆႈၵူႈမဵဝ်းဢႃႉၼႃႇ။ ပေႃးဝႃႈႁဝ်းၶႃႈဢတ်းသဵင်သႂ်ႇႁႂ်ႈၼႆၵူၺ်း မၼ်းမီးဝႆႉၼၼ်ႉလႄႈၶႃႈ။ Pāpaggaho dussupinaṃ akantaṃ, saṅghānubhāvena vināsamentu. Dukkhappattā ca niddukkhā, bhayappattā ca nibbhayā, sokappattā ca nissokā, hontu sabbepi pāṇino. Ettāvatā ca amhehi sambhataṃ puññasampadaṃ, sabbe devānumodantu sabbasampattisiddhiyā. ၼႆႉပဵၼ်ၵွင်ႇသဵင်ၶႃႈ ၵွင်ႇသဵင်။ Bhāvanābhiratā hontu, gacchantu devatāgatā. Sabbe buddhā balappattā, paccekānañca ပေႃးၶႂ်ႈလၢႆႈၶႅပ်းသဵင်ၵေႃႈသမ်ႉလႆႈ၊ ၶႂ်ႈႁဵတ်းဢဝ်ႁင်းၵူၺ်းၵေႃႈသမ်ႉလႆႈ၊ ၶႂ်ႈသိုဝ်ႉသႂ်ႇထႅင်ႈၵေႃႈသမ်ႉလႆႈ၊ တိူမ်းထႅင်ႈၵေႃႈလႆႈၼႃႇ၊ ႁဵတ်းၸိူင်ႉႁိုဝ်ၵေႃႈလႆႈၶႃႈၼႆႉ၊ မၼ်းၶႅမ်ႉၼႃႇၶႃႈၼႆႉ။ Sabbe buddhā sirīpatā paccekānañca yaṃ siriṃ arahantānañca tejena rakkhaṃ bandhāmi sabbaso. Sabbe buddhā iddhipatā paccekānañca yaṃ iddhiṃ arahantānañca tejena rakkhaṃ bandhāmi sabbaso. Sabbe buddhā khemapatā paccekānañca yaṃ khemaṃ arahantānañca tejena rakkhaṃ bandhāmi sabbaso. Sabbe buddhā jinapatā paccekānañca yaṃ jinaṃ arahantānañca tejena rakkhaṃ bandhāmi ဝႆႉၼႆႉၵွၼ်ႇ။ မိူဝ်ႈလဵဝ်ၼႆႉ တေတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉႁဝ်းၶဝ် ဢၼ်ထၢမ်မႃးၵွၼ်ႇ။ Sabbe buddhā tejapatā paccekānañca yaṃ tejaṃ arahantānañca tejena rakkhaṃ bandhāmi. ပေႃႈမႄႈပီႈၼွင်ႉၶဝ်ၶႃႈ ၵူၺ်းၵႃႈ ၸူဝ်ႈၵႃႈပႆႇတူၺ်းၼႆႉ တေၶူဝ်းသၼႃး။ ပေႃႈမႄႈပီႈၼွင်ႉၶဝ်ၶႃႈ ၵူၺ်းၵႃႈ ၸူဝ်ႈၵႃႈပႆႇတူၺ်းၼႆႉ တေၶူဝ်းသၼႃး။ ပေႃႈမႄႈပီႈၼွင်ႉၶဝ်ၶႃႈ ၵူၺ်းၵႃႈ ၸူဝ်ႈၵႃႈပႆႇတူၺ်းၼႆႉ တေၶူဝ်းသၼႃး။ Saggesu vā yaṃ ratanaṃ paṇītaṃ, na no samaṃ atthi tathāgatena, idampi dhamme ratanaṃ paṇītaṃ, yaṃ kiñci vittaṃ idha vā huraṃ vā, saggesu vā yaṃ ratanaṃ paṇītaṃ, na no samaṃ atthi tathāgatena, idampi saṅghe ratanaṃ paṇītaṃ, etena saccena suvatthi hotu. Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sukhī bhavantu te. ၵမ်းၼႆႉ ထၢမ်မႃးလႄႈၶႃႈ။ မႃးၶႃႈ။ မႂ်ႇသုင်ၶႃႈ 062-023-2754။ ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 094-362-86 094-362-8632။ ဢၼ်ၼႆႉ လီၶႃႈ လီတႄႉတႄႉၶႃႈ။ 063-384-5233။ ဢၼ်ၼႆႉၵေႃႈ လီၶႃႈ လီတႄႉတႄႉၶႃႈ။ 084-5935-69။ ဢဝ် ဢၼ်ၼႆႉ လီတႄႉတႄႉၶႃႈၼေႃႈ လီတႄႉတႄႉၶႃႈ။ 098-432-6520။ ႁႃမႂ်ႇၶႃႈၼေႃႈ။ 082-3967-797။ ႁႃမႂ်ႇၶႃႈ။ 099-253-6370။ ႁႃမႂ်ႇၶႃႈ။ ပလိၵ်ႈလူင် 11 သုတ်ႈလႄႈ ၼမ်ႉတွၼ်းၽွၼ်းလီမၼ်း ဢၼ်ဝႃႈၼၼ်ႉ ပဵၼ်ဢၼ်သုတ်းၵႂႃႇတီႈၼႆႈယဝ်ႉ။ ၸွမ်းၼင်ႇႁဝ်းၸဝ်ႈ လႆႈႁေႃးလွတ်ႈပၼ်မႃး ပိုၼ်းၵႅပ်ႈပလိၵ်ႈလူင် 11 သုတ်ႈလႄႈ ၼမ်ႉတွၼ်းၽွၼ်းလီမၼ်း ၸိူဝ်းၼႆႉ 098-615-4789။ ဢၼ်ၼႆႉ လီတႄႉတႄႉၶႃႈ။ 062-428-9691။ ဢၼ်ၼႆႉၵေႃႈ လီတႄႉတႄႉၶႃႈၼေႃႈ လီတႄႉတႄႉၶႃႈ။ 98 မီးပႃႇရမီႇ မီးဢမ်းၼၢတ်ႈၶႃႈ။ 98 ၼႆႉ မီးပႃႇရမီႇ မီးဢမ်းၼၢတ်ႈၶႃႈ 98 ၼႆႉ။ ယဝ်ႉၵေႃႈ လွတ်ႈၽေးၶႃႈၼေႃႈ။ 86 လႆႈငိုၼ်းလီၶႃႈ။ 61 မီးၸီးၵၢၼ်း မီးပၵ်းပိူင် ၵဵပ်းငိုၼ်းယူႇ ၸူႉငိုၼ်းႁွမ်ငိုၼ်းလႆႈ။ 15 ၵူၼ်းလူင်ၸွႆႈထႅမ်။ 54 ပဵၼ်ၵူၼ်းမီးပိင်ႇၺႃႇ မီးပိင်ႇၺႃႇ ၵူၼ်းမီးပိင်ႇၺႃႇၼမ်ၼေႃႈ။ 54 ပဵၼ်ၵူၼ်းမီးသတိပိင်ႇၺႃႇ။ 47 လၢတ်ႈသင်ၵေႃႈ ပိူၼ်ႈယုမ်ႇယမ်။ 78 ပဵၼ်ၵူၼ်းၸႂ်ၵႂၢင်ႈ ၸႂ်ယၢဝ်း ၸႂ်ယဵၼ် မိူၼ်ၼင်ႇၼမ်ႉပၢင်ႇလၢႆႇ။ 89 လွတ်ႈၽေး မီးပႃႇရမီႇ မီးဢမ်းၼၢတ်ႈၶႃႈ။ 0986154789 ဢၼ်ၼႆႉ လီတႄႉတႄႉၶႃႈၼေႃႈ။ 789 ၼႆႉ ပဵၼ်ၼၵႃးၶႃႈ။ 789 ၼႆႉ ပဵၼ်ၼၵႃး။ 062244289691 ၼႆႉ 62 လၢတ်ႈထၢင်ႇၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈ။ 24 တၢင်းႁၵ်ႉလီ မဵတ်ႉတႃႇလီ၊ 42 ၵၢၼ်ငိုၼ်းလီ တၢင်းႁၵ်ႉလီ မဵတ်ႉတႃႇလီ၊ 428 လႆႈငိုၼ်းၵွၼ်ႈယႂ်ႇ၊ 289 ပဵၼ်ၼူၵ်ႉႁၢင်ႇသႃႇ၊ 96 လႆႈငိုၼ်းလီၶႃႈ။ 69 လႆႈငိုၼ်းလီၶႃႈ။ 91 ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ ၼႆၶႃႈ။ 0943865534 လီယူႇၶႃႈ။ 0631304187 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0947564196 ဢၼ်ၼႆႉ လီယူႇၶႃႈ။ 0899519589 ဢၼ်ၼႆႉ လီယူႇၶႃႈ။ 0622824178 ဢၼ်ၼႆႉၵေႃႈ လီယူႇၶႃႈ။ 589 ဢၼ်ၼႆႉ လီယူႇၶႃႈ။ 0949613920 ႁႃမႂ်ႇၶႃႈ။ 0661676263 ႁႃမႂ်ႇၶႃႈ။ 0984679549 ႁႃမႂ်ႇၶႃႈ။ 0823967797 ႁႃမႂ်ႇၶႃႈ။ 094636636886 ႁႃမႂ်ႇ။ ဢေႃႈ ၵၼ်ႇတေႃးၶႃႈ လႆႈၶႃႈ ၸႂ်ႈလႄႈ။ 094636636886 လႆႈၶႃႈ ၸႂ်ႈလႄႈ လီၶႃႈ။ 0844824584 ၸႂ်ႈလႄႈၶႃႈ။ 0875788284 ၸႂ်ႈလႄႈၶႃႈ။ 09913524312 ႁႃမႂ်ႇၶႃႈ။ 0954232564 ဢၼ်ၼႆႉ လီၶႃႈ။ 0991856268 ႁႃမႂ်ႇၶႃႈ။ 0986523528 ၸႂ်ႈလႄႈၶႃႈ။ 0616286642 ၸႂ်ႈလႄႈၶႃႈ။ 0619402056 ႁႃမႂ်ႇၶႃႈ။ 0942122789 ႁႃမႂ်ႇၶႃႈ။ 099174798 ၸႂ်ႈလႄႈၶႃႈ။ 0658649381 ႁႃမႂ်ႇၶႃႈ။ 09789456 616 ၸႂ်ႈလႄႈၶႃႈ။ 062-863-2927 ႁႃမႂ်ႇၶႃႈ။ 094-638-4469 ဢၼ်ၼႆႉၸႂ်ႈယဝ်ႉၶႃႈ။ 094-348-5759 ဢၼ်ၼႆႉၸႂ်ႈယဝ်ႉၶႃႈ။ 086-310-2752 ႁႃမႂ်ႇၶႃႈ။ 094-383-8946 ၸႂ်ႈယဝ်ႉၶႃႈ။ 099-417-4798 ၸႂ်ႈယဝ်ႉၶႃႈ။ 099-417-4798 ၸႂ်ႈယဝ်ႉၶႃႈ။ 092-791-9148 ၸႂ်ႈယဝ်ႉၶႃႈ။ 099-295-6617 ၸႂ်ႈယဝ်ႉၶႃႈ။ 084-169-6529 ၸႂ်ႈယဝ်ႉၶႃႈ။ သြႃႇၶူးမိူင်းလီ ၸွင်ႇၶၢႆယႃႈယႃတႆး။ ယႃႈယႃတႆးၵေႃႈ မီးယႃႈယႃၵူၼ်းၵိူတ်ႇလုၵ်ႈမႂ်ႇၵေႃႈ ယႃႈယႃၵူၼ်းယိင်းၵိူတ်ႇလုၵ်ႈမႂ်ႇတႄႉမီးဢႃႈ။ ပိူၼ်ႈၵူဝ်ၽိတ်းလိူတ်ႈၽိတ်းလိူၼ်ႁႃႉ ၼၼ်ႉၵေႃႈ ၵိၼ်မိူင်းၵိူတ်ႇလုၵ်ႈၶႃႈ ၸိူင်ႉၼႆ မီးယႃၸိူင်ႉၼၼ်ၵေႃႈ။ 092-157-5510 ႁႃမႂ်ႇၶႃႈ။ 095-127-6590 ႁႃမႂ်ႇၶႃႈ။ 093-154-3310 ၼႃႇ ႁႃမႂ်ႇၶႃႈ ႁႃမႂ်ႇ။ 01 ပဵၼ်ယေႃးၵႃႇ တီႈတႃ တီႈႁူဝ်၊ 02 ပဵၼ်ယေႃးၵႃႇ ၼႂ်းသႆႈ ၼႂ်းတွင်ႉ ၼႂ်းလိူတ်ႈ။ 03 ပဵၼ်ယေႃးၵႃႇ ထၢတ်ႈလူႉ လူမ်းလူႉ။ 04 ၵေႃႈပဵၼ်ယေႃးၵႃႇ ထၢတ်ႈလူမ်းလူႉ ထၢတ်ႈၼမ်ႉလူႉ လႄႈ ပဵၼ်ၵူၼ်းဢၼ် သွၵ်ႈၸွၵ်ႉသွၵ်ႈၸဵင်ႇၼႃႇ 04 ၼႆႉၼႃႇ။ 05 ၶႅၼ်းဢိတ်းၼိုင်ႈ။ 06 ပဵၼ်ယေႃးၵႃႇ ၼႂ်းတွင်ႉ ၼႂ်းသႆႈ ၼႂ်းပုမ် ယဝ်ႉၵေႃႈ ငိုၼ်းႁူဝ်ႈ မီးလွင်ႈလူႉလွင်ႈသုမ်း ဢမ်ႇမၼ်ႈဢမ်ႇၵိုမ်း။ 07 ပဵၼ်ယေႃးၵႃႇ ၶိုၼ်ႈၶိုၼ်ႈၶႅင်ၶႅင် ၼဵတ်းၼဵတ်းၼႃၼႃ တၢႆၽၢၵ်ႇ။ 08 ပဵၼ်ယေႃးၵႃႇ ၸဵပ်းယဵၼ်း မရဵင်းၵိၼ်ႇသႃႇ။ 09 ပဵၼ်သင်။ ၵူၺ်းၵႃႈ ပေႃးပဵၼ် 09 တင်း 05 ၼႆႉ ပေႃးပဵၼ် ပေႃးဝႃႈၸႂ်ႉ 05 လႄႈ 09 ၼႆႉ ပဵၼ်ယေႃးၵႃႇ ပေႃးၼႆ ၼပ်ႉမၢၵ်ႇ 7 ဝၼ်းထပ်းၵၼ် 1 ဝၼ်း ၵဝ်ႈပႅၼ်ႇ ၵဝ်ႈပႅၼ်ႇ ဝႆႈၽြႃး 7 ဝၼ်းထပ်းၵၼ် ဝႆႈၽြႃး ၼင်ႈသမႃႇထိ 7 ဝၼ်း လွင်းသွမ်း ႁဵတ်းၶဝ်ႈလီၽၵ်းဝၢၼ်ႁေၵေႃႈ လွင်းသွမ်း ၸဝ်ႈသၢင်ႇၸဝ်ႈၸၢင်း ဢၼ်တုင်းသွမ်းၸွမ်းတၢင်းၼႃႇ ၸဝ်ႈသၢင်ႇၸဝ်ႈၸၢင်း ဢၼ်တုင်းသွမ်းၸွမ်းတၢင်းၼၼ်ႉ ႁႂ်ႈလႆႈၵႂႃႇလွင်းသွမ်း 7 ဝၼ်း ႁဵတ်းၼႆၵေႃႈ ႁၢႆၶိုၼ်းယဝ်ႉၶႃႈ။ ပေႃးႁဝ်းၵႂႃႇလွင်းသွမ်းၼႆႉ ႁဝ်းၵႂႃႇလွင်းတီႈၵျွင်းၼႆႉ ၵုသူဝ်ႇမၼ်း ပႆႇတၼ်းလွင်းၸွမ်းတၢင်း ၸွမ်းတၢင်းၼၼ်ႉ ၵုသူဝ်ႇယႂ်ႇ ႁဵတ်းသင်လႄႈ ၵုသူဝ်ႇယႂ်ႇၸွမ်းတၢင်းၼႆႉ ပေႃးဝႃႈ ၸဝ်ႈသၢင်ႇၸဝ်ႈၸၢင်း ဢၼ်တုင်းသွမ်းၸွမ်းတၢင်းၼၼ်ႉ ပေႃးမိူဝ်းႁွတ်ႈၵျွင်းၼႆႉ ပိူၼ်ႈတွင်ႉမႆႈႁေၵေႃႈ လႆႈၵိၼ်ၵမ်းလဵဝ် လႆႈသုင်းၵမ်းလဵဝ်ၼႃႇ ဢၼ်ၼၼ်ႉ ၵုသူဝ်ႇယႂ်ႇ။ ပေႃးႁဝ်းမိူဝ်းလွင်းတီႈၵျွင်းၼႆႉၼႃႇ မၢင်ပွၵ်ႈၼႆႉ ဢၼ်ႁဝ်းမိူဝ်းလွင်းၼၼ်ႉ ၶဝ်ဝၢင်းဝႆႉၼိူဝ်တူဝ်ႉၵူၺ်း ဝၢင်းဝႆႉၼိူဝ်ၽိူၼ်ၵူၺ်း ဢၼ်ႁဝ်းလႆႈမိူဝ်းလွင်းၼၼ်ႉ ၶဝ်တမ်းဝႆႉၼိူဝ်ၽိူၼ် ၶဝ်ဢမ်ႇၵိၼ်ဢမ်ႇသုင်း။ ဢၼ်ၶဝ်တႃႇတေၵိၼ်တေသုင်းၼၼ်ႉ ၶဝ်လႆႈတူမ်ႈ လႆႈမိုဝ်ႉ လႆႈၵႅင် လႆႈႁၢင်ႈႁႅၼ်း ႁဵတ်းဝႆႉႁင်းၵူၺ်းၶဝ်ၸဝ်ႈယဝ်ႉ တႃႇၵိၼ်ၶဝ်ၸဝ်ႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၵႂႃႇလွင်းသွမ်းၼႆႉ လုင်းသြႃႇလၢတ်ႈ တူဝ်ထူပ်း လုင်းသြႃႇၼႆႉ ၸဝ်ႈသၢင်ႇၵေႃႈပဵၼ် မုၼ်ၸၢင်းၵေႃႈပဵၼ်မႃး။ ပေႃးဝႃႈ ၶႂ်ႈႁႂ်ႈလႆႈသုင်းၵမ်းလဵဝ်ၼႆႉ ႁႂ်ႈၵႂႃႇလွင်းၸွမ်းတၢင်း။ ပေႃးႁဝ်းလုၵ်ႉၸဝ်ႉၸဝ်ႉၼႃႇ လုၵ်ႉၸဝ်ႉၸဝ်ႉ ၵႂႃႇပႂ်ႉၸွမ်းတၢင်းၼႆႉ ၶဝ်ႈၼဵဝ်ၼိုင်ႈႁေ ၽၵ်းဝၢၼ်ဝၢၼ်ႁေ ၵႂႃႇလွင်းၸွမ်းတၢင်းၼႆႉ ၸူမ်းၼႃႇ။ ပေႃးလႆႈၶဝ်ႈမႆႈၽၵ်းမႆႈၼႆႉ ပေႃးမိူဝ်းႁွတ်ႈၵျွင်းၼႆႉ လႆႈသုင်းၵမ်းလဵဝ်ဢႃႈ ၵိၼ်ၵမ်းလဵဝ်ဢႃႈၼႃႇ ၵုသူဝ်ႇယႂ်ႇၼႃႇ ၼႃႇ။ ႁဵတ်းသင်လႄႈ ပေႃးၵႂႃႇလွင်းတီႈၵျွင်းသမ်ႉ မၼ်းလႆႈၵုသူဝ်ႇယႂ်ႇၼႆႉ လႆႈတႄႉလႆႈၵုသူဝ်ႇ ၵူၺ်းၵႃႈ မၢင်ပွၵ်ႈၶဝ်ဢမ်ႇသုင်း။ လုင်းသြႃႇၵႂႃႇႁၼ်ၵမ်းလဵဝ် လုင်းသြႃႇၵႂႃႇႁၼ် ႁဝ်းၵႂႃႇလွင်းၼႆႉ ပေႃးလွင်းယဝ်ႉ ၶဝ်ဢဝ်ဝႆႉၼိူဝ်တူဝ်ႉ ၼိူဝ်ၸပွႆးၼၼ်ႉ ပေႃးလွင်း ၶဝ်ဢဝ်ဝႆႉၼိူဝ်ၸပွႆး ၽႂ်ၵႂႃႇလွင်းၵေႃႈ ဝႆႉၼိူဝ်ၸပွႆးၼႆႉ ၽိူဝ်ႇထိုင်ဝၢႆးဝၼ်းမႃး ႁဝ်းၵႂႃႇတူၺ်းၼႃႇ ဝၢႆးဝၼ်း 1 မူင်း 2 မူင်း 3 မူင်း ႁဝ်းၵႂႃႇတူၺ်း တိုၵ်ႉတမ်းယူႇၼိူဝ်တူဝ်ႉဢႃႈ ၶဝ်ၸဝ်ႈဢမ်ႇဢဝ်သုင်းလူင်ၼႃႇ ဢမ်ႇဢဝ်သုင်း။ ၵွပ်ႈဝႃႈ ၽၵ်းၶဝ်ၸဝ်ႈ ႁၢင်ႈႁႅၼ်းဝႆႉႁင်းၵူၺ်းၶဝ်ယဝ်ႉ။ ဢၼ်ၶဝ်ႁဵတ်းႁင်းၵူၺ်းၶဝ် ဢၼ်ၶဝ်ၶိုင်ႁင်းၵူၺ်းၶဝ်ၼၼ်ႉ ၶဝ်ႁၢင်ႈႁႅၼ်းတႃႇသုင်းႁင်းၵူၺ်းၶဝ် ၼၼ်ႉၵေႃႈမီးၼႃႇ။ မၢင်ပွၵ်ႈၵေႃႈ ႁဝ်းၵႂႃႇလွင်းႁိုၵ်ႉၵၼ်ၼမ်ၼႃႇ ပေႃးႁိုၵ်ႉၵၼ်ၼမ်ၼႃႇ ၸဝ်ႈႁဝ်းၶဝ်ၼႆႉ ၸဝ်ႈသင်ႇၶႃႇ ၸဝ်ႈႁဝ်းၶဝ် ၸဝ်ႈသၢင်ႇမျၢတ်ႈ ရႁၢၼ်းမျၢတ်ႈၶဝ်ၸဝ်ႈ သုင်းသဵင်ႈလႄႈ ဢမ်ႇတၼ်းၼိုင်ႈသုင်းဢၼ်လႂ် ဢမ်ႇတၼ်းၼိုင်ႈဝႆႉဢၼ်လႂ် ဢမ်ႇတၼ်းၼိုင်ႈပႅတ်ႈဢၼ်လႂ် ၵေႃႈလႆႈလိူဝ်ဝႆႉၼႃႇ။ ပဵၼ်ၸိူင်ႉၼၼ် ၼႆႉပဵၼ်သၢႆႁဵတ်ႇမၼ်း ၼႆႉပဵၼ်လွင်ႈတၢင်းမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးလွင်းသွမ်း ႁႂ်ႈလုၵ်ႉၸဝ်ႉၸဝ်ႉ ၵႂႃႇလွင်းၸွမ်းတၢင်း ၶဝ်ႈမႆႈၽၵ်းမႆႈ ၶဝ်ႈၼဵဝ်ၼိုင်ႈၼႃႇ ၽၵ်းၵေႃႈ ႁႂ်ႈပဵၼ်ၽၵ်းဝၢၼ်ဝၢၼ် ၶဝ်ႈၼဵဝ်ၼိုင်ႈၼႃႇ ၶဝ်ႈၼဵဝ်ၼိုင်ႈ တင်းၽၵ်းဝၢၼ်ဝၢၼ် ၶဝ်ႈလီၽၵ်းဝၢၼ် ၵႂႃႇလွင်းသွမ်းၸွမ်းတၢင်းၼႆႉ ၵုသူဝ်ႇယႂ်ႇၼႃႇ။ ပေႃးဝႃႈ မိူဝ်ႈႁဝ်းပဵၼ်ၸဝ်ႈသၢင်ႇၼႆႉ ပေႃးမႃးႁွတ်ႈၵျွင်းၵေႃႈ ဢလူဝ်း တွင်ႉမႆႈမႃးၵမ်းလဵဝ်။ ပေႃးမႃးမွင်းႁွတ်ႈၵျွင်းၼႆႉ လၢင်ႉတိၼ်လၢင်ႉမိုဝ်းၼႃႇ လၢင်ႉတိၼ်လၢင်ႉမိုဝ်းႁေၵေႃႈ လုင်းသင်ႇၵၢၼ်း ၶႅမ်ႉၶႅမ်ႉႁေၵေႃႈ ၼင်ႈသုင်းၵမ်းလဵဝ်ၼႃႇ ၸူမ်းၼႃႇ ပေႃးလႆႈၵိၼ်ၶဝ်ႈမႆႈၽၵ်းမႆႈၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်းသွမ်းၼႆႉၵေႃႈ လူဝ်ႇလွင်းၸွမ်းတၢင်းၼႃႇ။ ပေႃးမႃးႁွတ်ႈၵျွင်းၼႆႉ လႆႈသုင်းၵမ်းလဵဝ် လႆႈၵိၼ်ၵမ်းလဵဝ် တွင်ႉမႆႈမႃးၵမ်းလဵဝ်ၼႃႇ လူဝ်ႇလွင်းၸွမ်းတၢင်း။ ပေႃးၽႂ်ၸႂ်ႉ 05 09 လႄႈ ပဵၼ်ယေႃးၵႃႇ လွင်းၸိူင်ႉၼႆလႄႈ လွင်းၸွမ်းတၢင်း။ ၵမ်းၼႆႉၸမ်ႉ ပေႃးၽႂ်ၸႂ်ႉပိူဝ်းထူဝ်း ၸႂ်ႉမႃး 3 လိူၼ် ဢမ်ႇႁၼ်ဢၵျူဝ်းၼႃႇ။ ပေႃးဝႃႈ ၸႂ်ႉမႃး 3 လိူၼ် ဢမ်ႇႁၼ်ဢၵျူဝ်း ဢၼ်ၼႆႉၵေႃႈ ႁႂ်ႈၵႂႃႇတႅမ်ႈဢဝ် ပိူဝ်းထူဝ်းႁဝ်း တႅမ်ႈဢဝ် ပိူဝ်းထူဝ်းႁဝ်းၸႂ်ႉ ဢဝ်ၵႂႃႇလွင်းသွမ်း 7 ဝၼ်း တႅမ်ႈပိူဝ်းထူဝ်းႁဝ်း သႂ်ႇၵႂႃႇၼႂ်းထူင်ၶဝ်ႈထူင်ၽၵ်း ဢဝ်ၵႂႃႇလူႇ 7 ဝၼ်းၼိုင်ႈ ၵႂႃႇလွင်းသွမ်း 7 ဝၼ်း။ ပေႃးမိူဝ်းႁွတ်ႈၵျွင်းၼႆႉ မုၼ်ၸဝ်ႈၶဝ် ၸဝ်ႈသၢင်ႇၶဝ် မုၼ်ၸၢင်းၶဝ် တေႁေႃးတူၺ်းဝႃႈ ၶဝ်ႈသွမ်းၽၵ်းပၢၼ်း ဢၼ်လူႇတၢၼ်းၼႆႉ လူႇတၢၼ်းပၼ် ပိူဝ်းထူဝ်းဢၼ်ၼႆႉၶႃႈ။ ပိူဝ်းထူဝ်းၼႆႉၼႃႇ ပေႃးၶဝ်လႆႈၵုသူဝ်ႇ ၶဝ်ၵေႃႈမီးႁႅင်း မီးၵုသူဝ်ႇ တႃႇတေၸွႆႈၸဝ်ႈၶွင်မၼ်းၼႃႇ။ ပိူဝ်းထူဝ်းၼႆႉ ၶဝ်လူဝ်ႇၵူၼ်းႁဵတ်းတၢင်းလီၼႃႇ၊ ၶဝ်လူဝ်ႇၵူၼ်းႁဵတ်းတၢင်းလီ။ တႅမ်ႈပိူဝ်းထူဝ်းႁဝ်းသႂ်ႇႁေယဝ်ႉၵေႃႈ ဢဝ်သႂ်ႇထူင်ငိုၼ်းႁေ ၵႂႃႇလူႇၵျွင်း။ တႅမ်ႈပိူဝ်းထူဝ်းႁဝ်းသႂ်ႇ ဢဝ်တႅမ်ႈသႂ်ႇတီႈပပ်ႉလိၵ်ႈ သိုဝ်ႉၵႂႃႇလူႇၵျွင်း။ တႅမ်ႈပိူဝ်းထူဝ်းႁဝ်းသႂ်ႇႁေ သႂ်ႇတီႈတၢင်းလူႇတၢင်းတၢၼ်း ဢဝ်ၵႂႃႇလူႇၵျွင်း။ ႁဵတ်းၸိူင်ႉၼႆဢႃႈ မၼ်းတေမီးႁႅင်းၼႃႇ၊ မၼ်းတေမီးႁႅင်းၶိုၼ်ႈမႃး။ ႁႅင်းတူဝ်ၼပ်ႉၼႆႉ မၼ်းၵိၼ်ၵုသူဝ်ႇ၊ မၼ်းၵျိူၵ်ႈၵူၼ်းႁဵတ်းၵုသူဝ်ႇတၢင်းလီ။ ပေႃးႁဝ်းႁဵတ်းၵုသူဝ်ႇတၢင်းလီၼႆႉ မၼ်းမႃးႁဝ်းၵမ်းလဵဝ်ဢႃႈ။ မၢင်ၵေႃႉၼႆႉ ၸႂ်ႉ 3 ဝၼ်းၵေႃႈ ႁၼ်ဢၵျူဝ်းဢႃႈ၊ မၢင်ၵေႃႉ ၸႂ်ႉ 7 ဝၼ်းၵေႃႈ ႁၼ်ဢၵျူဝ်းဢႃႈ။ ၵွပ်ႈပိူဝ်ႈၵုသူဝ်ႇၶဝ်ႁႅင်းၼႃႇ၊ ၵုသူဝ်ႇၶဝ်ယႂ်ႇ၊ ပႃႇရမီႇၶဝ်ယႂ်ႇ။ ပေႃးၵူၼ်းဢၼ်ပႃႇရမီႇဢမ်ႇယႂ်ႇ ၵုသူဝ်ႇဢမ်ႇယႂ်ႇ ၵူၼ်းမီးဝူတ်ႈၼႃၼႃႇ၊ ၵူၼ်းမီးဝူတ်ႈၼႃ ၵူၼ်းဝူတ်ႈၼႃၼႆႉ ၼၢၼ်းႁၼ်ဢၵျူဝ်း။ မီးၵူၼ်းၵေႃႉဢႃႈ လုၵ်ႉမိူင်းတႆးၼႆႉ လုၵ်ႉမိူင်းတႆးႁေ မႃးယူႇၵဵင်းမႆႇၼႆႉ 10 ပီဝႃႈ၊ မႃးယူႇၵဵင်းမႆႇ 10 ပီ။ မႃးယူႇၵဵင်းမႆႇ 10 ပီၼႆႉ ၵႂႃႇဝႆႈၽြႃးၼႆႉ ဢမ်ႇၵႂႃႇႁႂ်ႈပွၵ်ႈဝႃႈ၊ ၽြႃးၼႆႉ ဢမ်ႇၵႂႃႇဝႆႈႁႂ်ႈပွၵ်ႈ။ မၼ်းႁႅင်းၼႆႉ မၼ်းမိူဝ်ႈယူႇမိူင်းတႆးၼႆႉ မၼ်းဢဝ်ဝူဝ်းတၢႆ 5 ဝၼ်းၼိုင်ႈတူဝ် 5 ဝၼ်းၼိုင်ႈတူဝ်ဝႃႈ၊ မၼ်းပဵၼ်ၵူၼ်းၶၢႆၼိူဝ်ႉဝူဝ်းၼိူဝ်ႉၵၢတ်ႇ။ ႁေၵေႃႈ ပိူင်မႃးယူႇမိူင်းထႆးၼႆႉ ပေႃးပိူၼ်ႈၸူင်းၵႂႃႇၵျွင်းၼႆႉ ပေႃးၵႂႃႇႁွတ်ႈၸွမ်းတၢင်းၼႆႉ ပဵၼ်တွင်ႉၵႅၼ်ႇတီႈဝႃႈ လႆႈၵႂႃႇဝႆႈၽြႃးႁႂ်ႈပွၵ်ႈ။ ပိူၼ်ႈၸူင်းၵႂႃႇၼႆႉ ပေႃးတေၵႂႃႇႁွတ်ႈတီႈၵႂႃႇ တေၵႂႃႇဝႆႈၼႆႉ တွင်ႉၵႅၼ်ႇဝႃႈ၊ တွင်ႉၵႅၼ်ႇသမ်ႉ ႁိူဝ်ႇပေႃးတႅၵ်ႇဝႃႈ ပၼ်ဝႆႈဝႃႈ ၼႃႇ။ ၵူၼ်းၸိူဝ်းၼႆႉ ၵူၼ်းမီးဝူတ်ႈ။ မိူဝ်ႈၶဝ်ယူႇမိူင်းတႆး ၶဝ်ပဵၼ်ၵူၼ်းၶၢႆၼိူဝ်ႉဝူဝ်းဝႃႈ၊ 5 ဝၼ်းၼိုင်ႈတူဝ် 5 ဝၼ်းၼိုင်ႈတူဝ်။ ပေႃးဝႃႈတီႈမိူင်းတႆးၼႆႉ 5 ဝၼ်းမီးၵၢတ်ႇၼိုင်ႈပွၵ်ႈ 5 ဝၼ်းမီးၵၢတ်ႇၼိုင်ႈပွၵ်ႈဝႃႈၼႃႇ တီႈယူႇၼႆႉ။ ႁေ 5 ဝၼ်းၼိုင်ႈတူဝ်ၼႆႉ ဢဝ်တၢႆတႄႉ ဢဝ်တၢႆဝူဝ်းၶၢႆၼႂ်းၵၢတ်ႇ။ ၽိူဝ်ႇမႃးမိူင်းထႆး မႃးယူႇမိူင်းထႆး မႃးပဵၼ်ၶႃႈပိူၼ်ႈၵေႃႈ ၵူၺ်းၵႃႈမႃးယူႇ 10 ပီၼႆႉ မၼ်းဢမ်ႇလႆႈၵႂႃႇဝႆႈၽြႃးပွၵ်ႈ။ လုင်းသြႃႇၵေႃႈဝႃႈ ႁဵတ်းသင်ၵႂႃႇၼႃႇ၊ မၼ်းၵႂႃႇဢမ်ႇလႆႈၶႃႈၼႃႇ။ ပေႃးၶႃႈၵႂႃႇၸွမ်းပိူၼ်ႈၼႆႉ ပေႃးၵႂႃႇတေၸမ်တေႁွတ်ႈ ဢမ်ႇႁွတ်ႈၼႆ တွင်ႉၵႅၼ်ႇလိမ်ႇ ၵႅၼ်ႇလိမ်ႇ ၶိူဝ်းပင်းလူင်း ပင်းလူင်း ဢဝ်ၶႃႈဢမ်ႇၵႂႃႇဝႆႈလႆႈၼႃႇ။ ပေႃးၶႃႈၶႂ်ႈဝႆႈၼႆ ၶႃႈလႆႈယူႇၼႂ်းတီႈၼွၼ်း ၶႃႈယုၵ်ႉမိုဝ်းဝႆႈၵူၺ်း၊ ယူႇတီႈႁိူၼ်း ၶႃႈယုၵ်ႉမိုဝ်းဝႆႈၵူၺ်း။ ပေႃးၶႃႈၵႂႃႇၸူးၼႆ ဢမ်ႇႁွတ်ႈလႆႈၵူၺ်းၼႃႇ။ ၼၼ်ႉၼႃႇ ၵူၼ်းမီးဝူတ်ႈ ၼႃႇ ပဵၼ်ၵူၼ်းမီးဝူတ်ႈ။ ပေႃးၵူၼ်းမီးၵုသူဝ်ႇ မိူၼ်ႁိုဝ်ၼႆၼႃႇ ၵူၼ်းမီးၵုသူဝ်ႇသမ်ႉ ပေႃးဝႃႈပိူၼ်ႈၸူဝ်းၶဝ်ၵႂႃႇၵျွင်းၼႆႉၼႃႇ ပေႃးၵႂႃႇၸူဝ်းၵႂႃႇဝႆႈၽြႃးၼႆႉ ၶဝ်ၸူမ်းၼႃႇဝႃႈ။ ၶဝ်ၸူမ်းႁေၵေႃႈ ယုမ်ႉဝႆႉဝႃႈ ၼႅတ်ႈပုတ်ႈၶူဝ်းပုတ်ႈလဵင်းႁေ ဢၢပ်ႇၼမ်ႉႁေ ၼႅတ်ႈၵႂႃႇဝႆႈၽြႃးၼႆႉ ၶဝ်ႈၵေႃႈဢမ်ႇတွင်ႉမႆႈ ၼမ်ႉၵေႃႈဢမ်ႇတွင်ႉမႆႈဝႃႈ။ ပေႃးပိူၼ်ႈထၢမ်ဝႃႈ ဢမ်ႇတွင်ႉမႆႈၶဝ်ႈႁႃႉ ၶႃႈဢမ်ႇတွင်ႉမႆႈ၊ ဢမ်ႇၵိၼ်ၶဝ်ႈႁႃႉ ဢမ်ႇၵိၼ်ၵေႃႈလႆႈၶႃႈ။ မၼ်းၸူမ်းၼႃႇဝႃႈ ၼႂ်းၸႂ်ၼႆႉ ၸူမ်းသေဢဝ်သမ်ႉ ပေႃးၶဝ်ႈၵေႃႈဢမ်ႇတွင်ႉမႆႈ ၼမ်ႉၵေႃႈဢမ်ႇတွင်ႉမႆႈ ပေႃးလႆႈၵႂႃႇဝႆႈၽြႃးၼႆႉ ၸူမ်းၼႃႇၼႃႇ။ ပေႃးလႆႈၵႂႃႇဝႆႈၽြႃးၵေႃႈ ၸူမ်းသေဢဝ်သမ်ႉ ပေႃးယုမ်ႉဝႆႉတႃႇသေႇၼႃႇ။ ဢၼ်ၼႆႉ ၵူၼ်းမီးၵုသူဝ်ႇ။ ပေႃးပိူၼ်ႈၸူဝ်းၵႂႃႇၵေႃႈ ၵႂႃႇၵမ်းလဵဝ်ဢႃႉ ဢမ်ႇတၼ်းၼႆတႄႉ မၼ်းဝႆႈမဵဝ်းၶႃႈ၊ ဢမ်ႇတၼ်းၼႆၵေႃႈ မၼ်းဝႆႈပွၵ်ႈ၊ မၼ်းတၼ်းတႃႇသေႇ တၼ်းတႃႇသေႇ။ ယဝ်ႉၵေႃႈ ၼမ်ႉၵေႃႈဢမ်ႇတွင်ႉမႆႈ ၶဝ်ႈၵေႃႈဢမ်ႇတွင်ႉမႆႈဝႃႈ မၼ်းလူဝ်ႇလႆႈၵႂႃႇဝႆႈၽြႃးၵူၺ်း။ ပေႃးပိူၼ်ႈၸူဝ်းၵႂႃႇဝႆႈၽြႃးၼႆႉၼႃႇ ၽြႃးၼႆႉမျၢတ်ႈၼႃႇ ၼႃႇ မျၢတ်ႈၼႃႇ။ ၸင်ႇဝႃႈ ပေႃးႁဝ်းတေၵႂႃႇဝႆႈၽြႃးၼႆႉ ယႃႇပေၵိၼ်ၼိူဝ်ႉ ယႃႇပေၵိၼ်ပႃၼႃႇ။ ဝၼ်းဢၼ်ႁဝ်းတေၵႂႃႇဝႆႈၽြႃးၼၼ်ႉ ႁဝ်းယႃႇပေၵိၼ်ၼိူဝ်ႉ ယႃႇပေၵိၼ်ပႃ ၼႂ်းတွင်ႉႁဝ်းၼႆႉၼႃႇ။ ၶတ်းၸႂ်ၵိၼ်ၶဝ်ႈ ၵိၼ်ၶဝ်ႈၵပ်း ဢၼ်တီႈပဵၼ်ဢသၢၵ်ႈလွတ်ႈ ဝၼ်းၼၼ်ႉ ႁဝ်းၵႂႃႇဝႆႈၽြႃးၼႃႇ။ ၵူၼ်းတီႈမိူင်းထႆးၼႆႉၼႃႇ ပေႃးဝၼ်းသိၼ်ၼႆႉ ၶဝ်ဢမ်ႇၵိၼ်ၼိူဝ်ႉ။ ၵူၼ်းတီႈမိူင်းထႆးၼႆႉ ပေႃးဝၼ်းသိၼ်ၼႆႉ ၶဝ်ဢမ်ႇၵိၼ်ၼိူဝ်ႉ ဢမ်ႇၵိၼ်။ ၵွပ်ႈပိူဝ်ႈၶဝ်ဝႃႈ ဝၼ်းသိၼ် ဝၼ်းၽြႃးၼႆႉ ဝၼ်းသိၼ်ၼႆႉ ၶဝ်ႁွင်ႉဝႃႈ ဝၼ်းၽြႃးၼႆဝႃႈ ၵႂၢမ်းထႆးၼႆႉၼႃႇ၊ ၵႂၢမ်းထႆးၼႃႇ၊ ၵႂၢမ်းထႆးၶဝ်ႁွင်ႉဝႃႈ ဝၼ်းၽြႃး။ ပေႃးဝၼ်းသိၼ်ၼႆႉ ၶဝ်ဝႃႈ ဝၼ်းၽြႃး မိူဝ်ႈၼႆႉ ဝၼ်းၽြႃး ႁဝ်းၼိူဝ်ႉၵေႃႈဢမ်ႇၵိၼ် ပႃၵေႃႈဢမ်ႇၵိၼ်ၼႆႉ။ ပေႃးပဵၼ်ဝၼ်းၽြႃး ဝၼ်းသိၼ် ဝၼ်းၽြႃးၼႆႉ ၶဝ်ဢမ်ႇၵိၼ်ၼိူဝ်ႉ ၶဝ်ဢမ်ႇၵိၼ်ပႃ။ ဢၼ်ၼႆႉ ၵူၼ်းမိူင်းထႆးၶႃႈၼႃႇ။ ၵူၼ်းမၢင်ၵေႃႉၼႆႉသမ်ႉ ၵူၼ်းမၢင်ၵေႃႉၼႆႉသမ်ႉ လိူၵ်ႈၵိၼ်ဝၼ်းသိၼ်ၶႃႈၼႃႇ၊ လိူၵ်ႈၵိၼ်ဝၼ်းသိၼ်။ ပေႃးဢမ်ႇၸႂ်ႈဝၼ်းသိၼ်ၼႆႉ ဢမ်ႇၵိၼ်ၼိူဝ်ႉ။ ပေႃးဝၼ်းသိၼ်ၼႆႉၼႃႇ လိူၼ် 3 မူၼ်း လိူၼ် 5 မူၼ်းၼႆႉ မႃးၸူးၵၼ်ၶႃႈ။ လုၵ်ႈလၢင်း ပေႃႈမႄႈလုၵ်ႈလၢင်း လုၵ်ႈလၢၼ်ပီႈၼွင်ႉ မႃးၸူးၵၼ်။ ပေႃးမႃးၸူးၵၼ်ၼႆႉ သမ်ႉႁႅင်းၼႆႉ သိုဝ်ႉၼိူဝ်ႉမႃးၵိၼ်ၸူးၵၼ်ၶႃႈဝႃႈ။ ၵူၼ်းၸိူဝ်းၼႆႉၼႆႉ ဝူတ်ႈၶဝ်ၼႃႇၼႃႇ ၵွပ်ႈပိူဝ်ႈဝႃႈ ၶဝ်ၵိၼ်ၼိူဝ်ႉဝၼ်းသိၼ်ၼႆဝႃႈ ဝူတ်ႈၶဝ်ၼႃႇၼႃႇ။ ပေႃးဢမ်ႇၸႂ်ႈဝၼ်းသိၼ်ၸိူဝ်းၼၼ်ႉ ၼိူဝ်ႉၼႆႉ ဢမ်ႇလႆႈၵိၼ်ၼႃႇ ဢမ်ႇလႆႈၵိၼ်ၼိူဝ်ႉ ပေႃးဢမ်ႇၸႂ်ႈဝၼ်းသိၼ်။ ၶဝ်ၵေႃႈဢမ်ႇမႃးၸူးၵၼ်ၶႃႈ။ ၶဝ်ၵေႃႈ တၢင်ႇၵူၼ်းတၢင်ႇယူႇ တၢင်ႇၵူၼ်းတၢင်ႇႁဵတ်းၵၢၼ် ယူႇတီႈၽႂ်တီႈမၼ်း ႁဵတ်းၵၢၼ်ၽႂ်ၵၢၼ်မၼ်းၵေႃႈ တေလႆႈ လႆႈၵိၼ်ၶဝ်ႈဢၼ်ၵပ်းထူဝ်ႇၼဝ်ႈၵူၺ်း ၵပ်းၽၵ်းၶဵဝ်ၵူၺ်း။ ယဝ်ႉ ပေႃးပဵၼ်ဝၼ်းသိၼ်ယႂ်ႇသိၼ်လူင် လိူၼ် 3 မူၼ်း လိူၼ် 5 မူၼ်းသမ်ႉ မႃးၸူးၵၼ်ၼႃႇ။ ပေႃးၸူးၵၼ်ႁႅင်းၼႆသမ်ႉ သိုဝ်ႉၼိူဝ်ႉမႃးၸူးၵၼ်ၵိၼ်။ ဢၼ်ၼႆႉဝူတ်ႈၼႃႇ။ ပေႃးပဵၼ်ၵူၼ်းဝူတ်ႈဝၢင်းသမ်ႉ ပေႃးဝၼ်းသိၼ်ၼႆႉ ၶဝ်ဢမ်ႇၵိၼ်ၼိူဝ်ႉၶႃႈ။ ဝၼ်းၽြႃးၼႆႉ ၶဝ်ဢမ်ႇၵိၼ်ၼိူဝ်ႉ။ ပေႃးဢမ်ႇၸႂ်ႈဝၼ်းသိၼ်ၼႆႉ ၵိၼ်ႁႂ်ႈဢိမ်ႇၼႃႇ။ ပေႃးဢမ်ႇၸႂ်ႈဝၼ်းသိၼ်ၼႆႉ ၵိၼ်ႁႂ်ႈဢိမ်ႇ၊ ၼိူဝ်ႉၵေႃႈၵိၼ်ႁႂ်ႈဢိမ်ႇ၊ ပႃၵေႃႈၵိၼ်ႁႂ်ႈဢိမ်ႇ၊ ၵႂႃႇသိုဝ်ႉၵုင်ႈမႃး တူမ်ႈၵိၼ်ႁႂ်ႈဢိမ်ႇ၊ ၵႂႃႇသိုဝ်ႉၼိူဝ်ႉ ၵႂႃႇသိုဝ်ႉပႃမႃး ၵိၼ်ႁႂ်ႈဢိမ်ႇ။ ဢၼ်ၼႆႉ ပေႃးဢမ်ႇၸႂ်ႈဝၼ်းသိၼ် ၵိၼ်ႁႂ်ႈဢိမ်ႇ။ ၵႅပ်ႈၵႃႈ ပေႃးဝၼ်းသိၼ်ၼႆႉ ၶဝ်ဢမ်ႇၵိၼ်ဢႃႈ။ ဝၼ်းသိၼ်ၼႆႉ ၶဝ်မီးသင်ၵေႃႈ ၶဝ်ဢမ်ႇၵိၼ်၊ ၼိူဝ်ႉၼိူဝ်ႉပႃပႃ ၶဝ်ဢမ်ႇၵိၼ်၊ ၶဝ်ဝႆႉႁဵတ်းၼၼ်။ ၶဝ်ဝႃႈ မိူဝ်ႈၼႆႉပဵၼ်ဝၼ်းသိၼ်ၼႃႇ။ ပေႃးၵႂၢမ်းထႆးၼႆႉ ၶဝ်ဝႃႈ ဝၼ်းၽြႃး၊ ဝၼ်းၼႆႉဝၼ်းၽြႃး ၵိၼ်ၸေၼႃႇ။ ၵႂၢမ်းထႆးဝႃႈၼၼ် ဝၼ်းၽြႃးၵိၼ်ၸေ။ ဝၼ်းၽြႃးႁႅင်းလႃႈ၊ ဝၼ်းၽြႃးၶဝ်ၵိၼ်ဢသၢၵ်ႈလွတ်ႈၶဝ်။ ဝၼ်းၽြႃးၼႆႉၼႃႇ ဝၼ်း 8 ၶမ်ႈ 15 ၶမ်ႈၼႆႉ ပိူၼ်ႈႁွင်ႉဝႃႈဝၼ်းၽြႃး။ ပေႃးဝၼ်းသိၼ်ဝၼ်းၽြႃးၼႆႉ ၶဝ်ဢမ်ႇၵိၼ် ၼိူဝ်ႉၵေႃႈဢမ်ႇၵိၼ် ပႃၵေႃႈဢမ်ႇၵိၼ်၊ ၶဝ်ၵဵပ်းဝႆႉႁႅဝ်ႉ။ သမ်ႉပေႃးဝႃႈ မီးဝႆႉၼႂ်းဝၢၼ်ႇဢၼ်သုၵ်းသေတႃႉၵေႃႈ ၶဝ်ဢမ်ႇၵိၼ်၊ ၶဝ်ၵေႃႈၵဵပ်းဝႆႉႁႅဝ်ႉ။ ၶဝ်မီးတူႈၵဵပ်း ၶဝ်မီးတိူၵ်ႈၵဵပ်း။ တိူၵ်ႈဢၼ်ၵူၼ်းမိူင်းထႆးၸႂ်ႉၼႆႉ သမ်ႉၵဵပ်းၼိူဝ်ႉၵဵပ်းပႃလႆႈပဵၼ် 3 ဝၼ်း 4 ဝၼ်းၵေႃႈ မၼ်းဢမ်ႇမဵၼ်ၶႃႈ။ ပိူၼ်ႈႁွင်ႉဝႃႈ တူႈယဵၼ်ၼႆဝႃႈ။ မၼ်းယဵၼ်တႄႉ ၵတ်းငုၼ်းငုၼ်းဢႃႈ ပေႃးၶဝ်ဢဝ်မိုဝ်းသႂ်ႇၼႂ်းတူႈၼၼ်ႉ ပိူၼ်ႈႁွင်ႉဝႃႈ တူႈယဵၼ်ၼႃႇ တူႈယဵၼ်။ ၵူၼ်းမၢင်ၵေႃႉ လၢတ်ႈၵႂၢမ်းပီႈဝႃႈ တူႈယဵၼ်ၼႆႉ မၼ်းယဵၼ်ၼႃႇ၊ ပေႃးပဵၼ်ၸဵပ်းပဵၼ်ယဵၼ်ၼႆႉ ပဵၼ်ယေႃးၵႃႇၵေႃႈ ယဵၼ်ၼႆႉၼႃႇ၊ ပိူၼ်ႈဝႃႈ တူႈယဵၼ်ၼႃႇ၊ မၼ်းယဵၼ်လီၼၼ်ႉၼႃႇၼေႃႈ။ ၵမ်ႈၽွင်ႈ ၶဝ်လၢတ်ႈလီလၢတ်ႈဝႃႈ တူႈယဵၼ် မၼ်းယဵၼ်၊ ပေႃးယဵၼ်ၼႆ ပိူၼ်ႈႁွင်ႉဝႃႈ ၸဵပ်း ပဵၼ်ၸဵပ်းပဵၼ်ယဵၼ်ၼၼ်ႉၼႃႇ ယေႃးၵႃႇၼႃႇ၊ ပိူၼ်ႈႁွင်ႉဝႃႈ တူႈယဵၼ်ၼႃႇ မၼ်းယဵၼ်လီၼၼ်ႉၵႃႈၼႃႇ။ ဢဝ်ၸႂ်ႉတူႈယဵၼ် မၼ်းယဵၼ် မၼ်းၵတ်းၵတ်းယဵၼ်ယဵၼ်ၼႃႇ၊ ၽၵ်းၵေႃႈဢမ်ႇမၢၼ်ႇ ဢမ်ႇၼဝ်ႈ၊ မၢၵ်ႇမႆႉၵေႃႈၼၢၼ်းၼဝ်ႈ၊ ၽၵ်းၼိူဝ်ႉၽၵ်းပႃၵေႃႈၼၢၼ်းၼဝ်ႈၼႃႇ၊ ပိူၼ်ႈဝႃႈ တူႈယဵၼ်။ 096-967-0823 ဢၼ်ၼႆႉ ႁႃမႂ်ႇၶႃႈ။ ယူႇတႃႈၶီႈလဵၵ်း ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ 066-062-4024 ႁႃမႂ်ႇၶႃႈ။ 088-575-9167 ႁႃမႂ်ႇၶႃႈ။ 082-346-3528 ဢၼ်ၼႆႉလီၶႃႈ။ 081-437-3914 ႁႃမႂ်ႇၶႃႈ။ 086-303-8546 ဢၼ်ၼႆႉ ႁႃမႂ်ႇၶႃႈ။ 099-414-6019 ႁႃမႂ်ႇၶႃႈ။ 0618213248 ႁႃမႂ်ႇၶႃႈ။ ယူႇၵုင်းထဵပ်ႈ ထွမ်ႇယူႇၶႃႈ ယဝ်ႉ ယိၼ်းၸူမ်းၶႃႈ။ 0993835549 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈ။ 09446252269 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0949917995 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ၼႂ်းၵမ်ႇၽႃႇၼႆႉ 17 17 ၼႆႉ ပိူၼ်ႈၵျိူၵ်ႈလိူဝ်ပိူၼ်ႈဢႃႈ။ တီႈမိူင်းလႂ်ၼႆႉ မိူင်းၵျႃႇပၢၼ်ႇ လႄႈ မိူင်းသိင်ႇၵႃႇပူဝ်ႇ သွင်မိူင်းၼႆႉ ၶဝ်ၵျိူၵ်ႈ 17 ၶဝ်ဝႃႈ။ ပေႃးၽႂ်ၸႂ်ႉ 17 ၼႆႉ ႁဵတ်းၵၢၼ်ၵျႃႉ ႁဵတ်းၵၢၼ်ၶႅမ်ႉ ႁဵတ်းၵၢၼ်တႅတ်ႈၼႅတ်ႈတႅတ်ႈတေႃး ႁဵတ်းၵၢၼ်ၶႅမ်ႉလႅပ်ႈလီ ၼႃႈၵၢၼ်တႃငၢၼ်း ဢမ်ႇယၢမ်ႈႁဵတ်းၵေႃႈယဝ်ႉ ၼႃႈၵၢၼ်ဢၼ်လႂ်ဢမ်ႇယၢမ်ႈႁဵတ်းၵေႃႈယဝ်ႉ ပေႃးၽႂ်ၸႂ်ႉတူဝ်ၼပ်ႉ 17 ၼႆႉ ႁဵတ်းသင်ၵေႃႈပဵၼ်ၵူႈမဵဝ်း ႁဵတ်းသင်ၵေႃႈၶႅမ်ႉလႅပ်ႈၵူႈမဵဝ်း ႁဵတ်းသင်ၵေႃႈႁဵတ်းယဝ်ႉၵူႈမဵဝ်းၶႃႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ် 17 ၼႆႉ တီႈမိူင်းၵျႃႇပၢၼ်ႇၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈ လႄႈ မိူင်းသိင်ႇၵႃႇပူဝ်ႇ ၵျိူၵ်ႈလိူဝ်ပိူၼ်ႈ။ ပေႃးၽႂ်ၸႂ်ႉ 17 ၼႆႉ ႁဵတ်းၵၢၼ်ၵျႃႉ ႁဵတ်းၵၢၼ်ၶႅမ်ႉ။ 17 ၼႆႉ ႁဵတ်းၵၢၼ်ၶႅမ်ႉၼႃႇ ႁဵတ်းၵၢၼ်ၵျႃႉၼႃႇ။ ပေႃးၽႂ်ၸႂ်ႉ 17 ၼႆႉ ပွင်ႇဝႃႈပဵၼ်ၵူၼ်းႁဵတ်းၵၢၼ်ၶႅမ်ႉ ႁဵတ်းၵၢၼ်ၵျႃႉ။ 0990593582 ၼႃႇ ၸႂ်ႈလႄႈၶႃႈ။ 065746277 ႁႃမႂ်ႇၶႃႈ။ 0656844939 ၸႂ်ႈလႄႈၶႃႈ။ 0875543668 ၸႂ်ႈလႄႈၶႃႈ။ 0969958756 ၸႂ်ႈလႄႈၶႃႈ။ 093144947 ၼႃႇ ၸႂ်ႈလႄႈၶႃႈ။ 082404385 ဢမ်ႇလီ ႁႃမႂ်ႇၶႃႈ။ 0894582283 ၸႂ်ႈလႄႈၶႃႈ။ 0656484656 ၸႂ်ႈလႄႈၶႃႈ။ 0946269647 ၸႂ်ႈလႄႈၶႃႈ။ 0946252269 ၸႂ်ႈလႄႈၶႃႈ။ 0949652329 ၸႂ်ႈလႄႈၶႃႈ။ 0946269647 ၸႂ်ႈလႄႈၶႃႈ။ 0983673713 ဢဝ်ထိုင်ပႅတ်ႈၶႃႈ။ လီၶႃႈ။ ၵႂၢမ်းတႆးၼႆႉ ပိူၼ်ႈဝႃႈ မၢၼ်ႈပေႉ မၢၼ်ႈတႄႇၵွင်းမူး၊ တႆးပေႉ တႆးတင်ႈၽိူၼ်ၶူး ၼႆဝႃႈ။ ပေႃးပဵၼ်တႆးၼႆႉ ယူႇၵႃႈလႂ် လူဝ်ႇတင်ႈၽိူၼ်ၶူးဝႆႉ။ လၢႆးတင်ႈၽိူၼ်ၶူးၵေႃႈ ဢမ်ႇယၢပ်ႇ။ မီးၵူၺ်ႈႁႂ်ႈသၢမ်ၵွပ်ႈ မၢၵ်ႇဢုၼ်ႁႂ်ႈလုၵ်ႈ ယႃႇဢူတ်းပူႉ ဢူတ်းၼဵင်ႈ ဢူတ်းမွၵ်ႇ ယႃႇပူႉ။ မီးၼဵင်ႈ မီးပူႉ မီးဢူတ်းမွၵ်ႇ ႁဵတ်းၼႆႁေၵေႃႈ လူႇတၢၼ်းဝႆႉ ႁႅၼ်းၽိူၼ်ၶူးဝႆႉလႄႈ။ ပေႃးႁႅၼ်းၽိူၼ်ၶူးၼႆႉ ပီႈၼွင်ႉတႆးႁဝ်း တေလႆႈမီးငိုၼ်းမီးၶမ်း ႁႃၵိၼ်ငၢႆႈ ၵႃႉၶၢႆ ႁဵတ်းတၢင်းၵႃႉတၢင်းၶၢႆသင်ၵေႃႈ ဢွင်ႇၵူႈမဵဝ်းၶႃႈ။ ႁႅၼ်းၽိူၼ်ၶူးဝႆႉလႄႈၼႃႇ။ ပိူၼ်ႈဝႃႈ တႆးပေႉ တႆးတင်ႈၽိူၼ်ၶူး၊ မၢၼ်ႈပေႉ မၢၼ်ႈတႄႇၵွင်းမူးၼႃႇ။ မၢၼ်ႈၼႆႉ ပေႃးၶဝ်ၵႂႃႇႁွတ်ႈၵႃႈလႂ် ၶဝ်တႄႇၵွင်းမူးတႄႉတႄႉၼႃႇ။ မၢၼ်ႈၼႆႉၼႃႇ ႁွတ်ႈၵႃႈလႂ် တႄႇၵွင်းမူးတႄႉတႄႉၵႂႃႇ။ တႆးၼႆႉ ႁွတ်ႈၵႃႈလႂ် လူဝ်ႇလႆႈတႄႇၽိူၼ်ၶူးၼႃႇ။ တႆးၼႆႉ လူဝ်ႇႁဵတ်းၽိူၼ်ၶူးၼႃႇ။ ပေႃးမိူင်းတႆးလႆႈလႅဝ်းၵွၼ်းၶေႃ လုင်းသြႃႇတေႁဵတ်းၽိူၼ်ၶူး ဢဝ်မႃးဢုတ်ႇႁဵတ်းဢဝ်ၵႂႃႇ တမ်းဝႆႉၼႂ်းၵၢင်ဝဵင်းဢႃႉၼေႃႈ။ ႁဵတ်းၽိူၼ်ၶူး ဢဝ်ၽဵတ်ႉလၢတ်ႈမေႇၼႆႉ ႁဵတ်းပိူင် ႁဵတ်းၸိူင်ႉပုင်ႇၸၢမ်ႇၽိူၼ်ၶူး တမ်းဝႆႉၼႂ်းၵၢင်ဝဵင်းလူးၼႃႇ။ မၼ်းပဵၼ်မင်ႇၵလႃႇလီ ပိူၼ်ႈဝႃႈ တႆးပေႉ တႆးတင်ႈၽိူၼ်ၶူး၊ မၢၼ်ႈပေႉ မၢၼ်ႈတႄႇၵွင်းမူး။ ႁဝ်းၵေႃႈႁဵတ်းၽိူၼ်ၶူးၶႅမ်ႉၶႅမ်ႉ ႁဵတ်းႁၢင်ႈၵူၺ်ႈႁေ မၢၵ်ႇႁုၼ်ႁႄ မီးၸွင်ႈ မီးၸၢၵ်ႈၸႃႇႁႄ ဢူတ်ႇမွၵ်ႇႁႄ ၸိူဝ်းၼႆႉ ဢဝ်ၽဵတ်ႉဢၼ်မႄႈႁဵတ်း မိူဝ်ႈလဵဝ်ၼႆႉ ၵူၼ်းမေႃႁဵတ်းၼႃႇ ၸၢင်ႈပိူၼ်ႈႁဵတ်းဢႃႈၵႃႈ လုင်းသြႃႇတႄႉ ဢမ်ႇမေႃၵေႃႈ ၸၢင်ႈပိူၼ်ႈဢဝ်ၽဵတ်ႉဢၼ်မႄႈပၼ်ႁဵတ်းဢႃႈ။ ဢၼ်ၼၼ်ႉတႄႉ ၶဵင်ႇၵမ်ႇၽႃႇ ၵူၺ်းၵေႃႈ တႃးသီၶဵဝ်ၵေႃႈလႆႈ သီလိူင်ၵေႃႈလႆႈၼႃႇ ၼေႃႈ။ ဢဝ်ၽဵတ်ႉဢၼ်မႄႈႁဵတ်းဢႃႈ ႁႂ်ႈပဵၼ်ၶူးဢၼ်တီႈ ဢမ်ႇလႆႈပုတ်ႈႁႂ်ႈပွၵ်ႈဢႃႈ တင်းပီတင်း 10 ပီ 100 ပီ 1000 ပီ ႁႂ်ႈယူႇဝႆႉၸိူင်ႉၼၼ်။ ၵူၺ်းၵႃႈ ၸူဝ်ႈမိူင်းတႆး ဢမ်ႇပႆႇလႆႈၵွၼ်းၶေႃၼႆၵေႃႈ ႁဝ်းၵေႃႈဢဝ်ၵူၺ်ႈတႄႉၼႆႉသႂ်ႇဝႆႉ ႁဝ်းလူဝ်ႇႁႅၼ်းတီႈၽႂ်တီႈမၼ်းဢႃႈ ႁိူၼ်းၽႂ်ႁိူၼ်းမၼ်း ၽႂ်လႆႈယူႇၵႃႈလႂ်ၵေႃႈယဝ်ႉ ႁႅၼ်းဝႆႉၶႃႈ ၽိူၼ်ၶူးၼႆႉၼႃႇ။ မိူဝ်ႈလုင်းသြႃႇမႃးမိူင်းထႆးၼႆႉ လုင်းသြႃႇယွၼ်းငိုၼ်းမႄႈႁဝ်းမႃး မႄႈႁဝ်းပၼ်ငိုၼ်း 350 ၶၼ်ၼႃႇ ငိုၼ်းမၢၼ်ႈ ဝႆႈမႄႈႁဝ်း ၵၼ်ႇတေႃးမႄႈႁဝ်းႁႂ်ႈမႃး။ မႄႈႁဝ်းၼႆႉပဵၼ်ၵူၼ်းလီ ပဵၼ်ၵူၼ်းၽြႃးတြႃး မႄႈႁဝ်းပၼ်ၽွၼ်းၼႃႇ ၵႂႃႇႁွတ်ႈမိူင်းလႂ် ႁွတ်ႈတီႈလႂ်ၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႃႇ။ ႁဝ်းၵေႃႈၶုပ်းဝႆႈမႄႈႁဝ်းႁႂ်ႈမႃးၼႃႇ။ ႁဝ်းမႃးႁဵတ်းသိုၵ်းၶုၼ်သႃႇၼႆႉ 10 ပီ ႁဝ်းၵေႃႈတင်ႈၽိူၼ်ၶူးႁႂ်ႈၼႆဢႃႈ ႁႅၼ်းၽိူၼ်ၶူး မီးၽိူၼ်ၶူး မီးၵူၺ်ႈ မီးမၢၵ်ႇပၢဝ်ႉႁႂ်ႈယူႇ။ ဢူဝ်ႈ ယူႇလီၵိၼ်ဝၢၼ်ၼေႃႈ ဢမ်ႇမီးၽေးသေပွၵ်ႈ တိုၵ်းၵေႃႈဢမ်ႇလႆႈတိုၵ်းၽႂ်သေပွၵ်ႈၼႃႇ။ လွင်ႈတုၵ်ႉၶတႄႉ ဢမ်ႇမီးသေမဵဝ်း မီးတႄႉတၢင်းၵျေႃႇ မီးငိုၼ်းမီးၶမ်း ႁဵတ်းၼႆ ႁႅၼ်းမႃးတေႃႇထိုင်တေႃႈလဵဝ်ၼႆႉၼေႃႈ။ မိူဝ်ႈဢမ်ႇပႆႇမႃးၵေႃႈႁႅၼ်းဢေႃႈ တီႈႁိူၼ်းၵေႃႈႁႅၼ်းဝႆႉ။ ပိူၼ်ႈဝႃႈ ၽိူၼ်ၶူးၼႆႉ ပဵၼ်ဢၼ်လီဢေႃႈၼေႃႈ။ ႁဝ်းယူႇၵႃႈလႂ် ႁဝ်းႁဵတ်းၽိူၼ်ၶူးဝႆႉ။ ဝၢၼ်ႇၸူႇလူင်ႁေ ဝႂ်ၼိုင်ႈ ၵူၺ်ႈႁေ သၢမ်ၵွပ်ႈ သွင်ၵွပ်ႈၵေႃႈလႆႈ သၢမ်ၵွပ်ႈၵေႃႈလႆႈၼႃႇ ၵမ်ၸႂ်။ ၵမ်ႈၼမ်ၼႆႉ ၶဝ်သႂ်ႇသွင်ၵွပ်ႈၼႃႇ။ ပေႃးသွင်ၵွပ်ႈၼႆၵေႃႈ တင်းမၢၵ်ႇဢုၼ်လုၵ်ႈၼႆၵေႃႈ ႁၢင်ႈလီဢႃႈၼႃႇ။ ၵူၺ်ႈသွင်ၵွပ်ႈ မၢၵ်ႇဢုၼ်လုၵ်ႈ ၵမ်ႈၽွင်ႈဝႃႈ သႂ်ႇသၢမ်ၵွပ်ႈၼႃႇ ၵမ်ၸႂ်ၼႃႇ ပဵၼ်တၢင်းလူႇ မီးၵူၺ်ႈ မီးမၢၵ်ႇဢုၼ်ၼႃႇ ဢူတ်ႇမွၵ်ႇႁေ ပူႇႁေ ၼဵင်ႈႁေ ၵႃႈၼႆႉၵႄႈၼေႃႈ။ ႁႅၼ်းၽိူၼ်ၶူးဝႆႉ မၼ်းတေလႆႈၵႃႉမျၢတ်ႈၶၢႆမၢၼ် ႁဵတ်းၵၢၼ်ႁႃငိုၼ်းၵေႃႈ ႁႃငိုၼ်းလႆႈငၢႆႈ ယူႇလီၵိၼ်ဝၢၼ် လွတ်ႈၽေး ၽေးၵၢင်ယၢၼ်ၵၢင်ၶႃႈ။ 065-648-4939 ဢၼ်ၼႆႉလီဢႃႈ။ 082-359-8033 ႁႃႈမႂ်ႇၶႃႈ။ 062-526-2264 ၸႂ်ႈလႄႈၶႃႈ။ 093-278-5582 ႁႃႈမႂ်ႇၶႃႈ။ 082-405-4385 ႁႃႈမႂ်ႇၶႃႈ။ 099-334-1587 ၸႂ်ႈလႄႈၶႃႈ။ ၸွင်ႇမီးၵႂၢမ်းတၢင်ႇၽိူၼ်ၶူးၶႃႈ။ မီးဢေႃႈ ၵႂၢမ်းတၢင်ႇၽိူၼ်ၶူး။ သင်ႇမႃးလႄႈ ပေႃးသင်ႇမႃး တေသူင်ႇပၼ်။ မၼ်းယၢပ်ႇၶႃႈ။ လွတ်ႈၼမေႃးတသ်သ သၢမ်ၵမ်းၼႃႇ။ လွတ်ႈၼမေႃးတသ်သ သၢမ်ၵမ်းႁေၵေႃႈ ၼမေႃးတသ်သ သၢမ်ၵမ်းၵေႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ၶႃႈႁႅၼ်းၽိူၼ်ပွႆး ႁႅၼ်းၽိူၼ်ၶူး လူႇတၢၼ်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပၸ်ႉၸေႇၵပုတ်ႉထ ရႁၼ်ႇတႃႇ ၵူႈၸဝ်ႈ ၵူႈတူၼ် ၵူႈမုၼ် ၵူႈပႃး ၸဝ်ႈဢုပၵုတ်ႈ ၸဝ်ႈသီႇဝလိ ၸဝ်ႈသင်ႇၵေႇၸေး သြႃႇတဵၼ်း သြႃႇဢၢင်း သြႃႇၵထႃႇ သြႃႇဢီႇယႃႇ ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပဵၼ်ႇၸမသြႃႇ 30 ၶူး သြႃႇပငဝ်ႈ၊ 90 ၶူး သြႃႇပပၢႆ၊ 60 ၶူး သြႃႇပၼႃႈ၊ 50 ၶူး သြႃႇပလင်၊ သြႃႇသမႃးၸဝ်ႈၵေးၸူး သြႃႇသမႃးၸဝ်ႈတူၼ်ၶူး ၵူႈၸဝ်ႈၵူႈတူၼ် မႃးႁပ်ႉဢဝ်တႃႇၼတၢင်းလီၶႃႈသေၵမ်း။ ၶႃႈႁႅၼ်းၽိူၼ်ၶူးလူႇ ၶႃႈယွၼ်းသူးႁႂ်ႈၵႃႉမျၢတ်ႈၶၢႆမၢၼ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈလီသေဢွၼ်တၢင်းသေၵဝ်ႇၶႃႈ။ ၸဝ်ႈၶူးဝႃးၸၢၼ် ၵူႈၸဝ်ႈၵူႈပႃးၶႃႈ။ သႃႇထု သႃႇထု ဝႃႈၸိူင်ႉၼၼ်။ ပေႃးၶႂ်ႈဝႃႈၸိူင်ႉၼႆ ၽိုၼ်ပေႇၽိုၼ်ၵျၢမ်းၵေႃႈမီးၼႃႇ။ သႂ်ႇသၢမ်မဵဝ်းၵေႃႈလႆႈၶႃႈ။ သႂ်ႇမၢၵ်ႇပၢဝ်ႉ သႂ်ႇၵူၺ်ႈ မၢၵ်ႇပၢဝ်ႉ မၢၵ်ႇဢုၼ်ႇၼၼ်ႉၼႃႇ သႂ်ႇမၢၵ်ႇဢုၼ်ႇ သႂ်ႇၵူၺ်ႈ ယဝ်ႉၵေႃႈ ပေႃးမီးဢူတ်ႇမွၵ်ႇ ၵေႃႈသႂ်ႇဢူတ်ႇမွၵ်ႇ သၢမ်ဢူတ်ႇၵေႃႈလႆႈ ႁႃႈဢူတ်ႇၵေႃႈလႆႈ။ ပေႃးမီးပူႉ ၵေႃႈသႂ်ႇယႃႇပူႉ သၢမ်ယႃႇၵေႃႈလႆႈ ႁႃႈယႃႇၵေႃႈလႆႈ။ ပေႃးမီးၼဵင်ႈယမ်း ၵေႃႈသႂ်ႇၼဵင်ႈယမ်း ပေႃးဢမ်ႇမီးၼဵင်ႈယမ်း ၵေႃႈသႂ်ႇၼဵင်ႈႁႅင်ႈ မီးၵႃႈၼႆႉၵူၺ်းၶႃႈၼႃႇ။ သႂ်ႇငိုၼ်းႁႂ်ႈလႆႈ ငိုၼ်းၼႆႉ ပိူၼ်ႈႁွင်ႉဝႃႈ ၸႂ်ၽိူၼ်ၼႃႇ။ ငိုၼ်းၼႆႉသႂ်ႇ 150 150 ၸွႆႉႁႃႈၶၼ် ၸွႆႉႁႃႈၶၼ်။ ပေႃးၶႂ်ႈႁႂ်ႈပဵၼ်ပဵတ်ႉၸေး 24 ၵေႃႈသႂ်ႇ 24 သႂ်ႇ 24 ပျႃးၼႃႇ 24 ပျႃး။ ပဵတ်ႉၸေး 24 ၵေႃႈသႂ်ႇ 24 ၵေႃႈလႆႈ။ ပေႃးသႂ်ႇ 150 ၵေႃႈဢွင်ႇၵူႈမဵဝ်းၼၼ်ႉၼႃႇ ပိူၼ်ႈႁွင်ႉဝႃႈဢွင်ႇၼႃႇ။ ဢၼ်ဝႃႈ 24 ပဵၼ်ပဵတ်ႉၸေး 24၊ 15 မဵတ်ႉတႃႇလီ၊ 36 လႆႈငိုၼ်းလီ တၢင်းႁၵ်ႉလီ၊ 78 ပဵၼ်ၵူၼ်းၸႂ်ယဵၼ်ၸႂ်ၵႂၢင်ႈၼႃႇ ဢထိပ်ႉပႄႇ။ ပေႃးသႂ်ႇ ၸဵတ်းၶၼ်ပၢႆပႅတ်ႇပျႃး ၼၼ်ႉၼႃႇ ပိူၼ်ႈႁွင်ႉ 78။ ပေႃးသႂ်ႇ 36 ပျႃး ၵေႃႈပဵၼ်ၵူၼ်းမဵတ်ႉတႃႇလီ လႆႈငိုၼ်းလီ။ ပေႃးသႂ်ႇ 15 ပျႃး ၵေႃႈဢွင်ႇမႅင်ႇၵူႈမဵဝ်း။ ပေႃးသႂ်ႇ 24 ၵေႃႈပဵၼ်ပဵတ်ႉၸေး 24 တၢင်းႁၵ်ႉလီငိုၼ်းလီ။ မၼ်းမီးဢထိပ်ႉပႄႇမၼ်းၼႃႇ သႂ်ႇၸိူင်ႉၼၼ်ၼႃႇ။ 080 494 9295 ႁႃမႂ်ႇၶႃႈ။ 094 282 27413 ႁႃမႂ်ႇၶႃႈ။ 082 474 5893 ၸႂ်ႈယဝ်ႉၶႃႈ။ 082 474 5893 ၵေႃႉလဵဝ်ၵၼ်လူးၼႆႉ ၸႂ်ႈယဝ်ႉၶႃႈ။ 087 301 4910 ႁႃမႂ်ႇၶႃႈ။ 094 908 3886 ၼႃႇ ႁႃမႂ်ႇၶႃႈ။ ထပဵၼ်းလူတ်ႉ 8323 လီၶႃႈ။ 095 087 2997 ႁႃမႂ်ႇၶႃႈ။ 082 406 4385 ႁႃမႂ်ႇၶႃႈ။ 095 087 2997 ႁႃမႂ်ႇၶႃႈ။ 080 5356 019 ႁႃမႂ်ႇၶႃႈ။ 088 963 387 ၸႂ်ႈယဝ်ႉၶႃႈ။ 061 336 898 ၸႂ်ႈယဝ်ႉၶႃႈ။ 062 796 4458 ၸႂ်ႈယဝ်ႉၶႃႈ။ 080 532 5394 ႁႃမႂ်ႇၶႃႈ။ 062 830 9759 ႁႃမႂ်ႇၶႃႈ။ 066 040 4021 ႁႃမႂ်ႇၶႃႈ။ 094 614 41950 ႁႃမႂ်ႇၶႃႈ။ 099 296 617 ၸႂ်ႈယဝ်ႉၶႃႈ။ 096 839 25 ယဝ်ႉၵေႃႈ 234 ၸႂ်ႈယဝ်ႉၶႃႈ။ 094 796 6122 ၼႃႇ ႁႃမႂ်ႇၶႃႈ။ 094 881 5394 ႁႃမႂ်ႇၶႃႈ။ 062 526 2264 ၸႂ်ႈယဝ်ႉၶႃႈ။ 061 327 8656 ႁႃမႂ်ႇၶႃႈ။ 084 361 1196 ၸႂ်ႈယဝ်ႉၶႃႈ။ 094 924 5847 ၸႂ်ႈယဝ်ႉၶႃႈ။ 094 6427 723 ႁႃမႂ်ႇၶႃႈ။ 099 331 2209 ႁႃမႂ်ႇၶႃႈ။ 095 08 729 ႁႃမႂ်ႇၶႃႈ။ ၼႂ်းၽိူၼ်ၶူးၼႆႉ ႁဝ်းၶႂ်ႈသႂ်ႇသင်ၼႆၵေႃႈ သႂ်ႇလႆႈယူႇ။ မိူၼ်ၼင်ႇဝႃႈ ၵူၼ်းမၢင်ၵေႃႉၼႆႉၼႃႇ ႁဝ်းႁၼ်တီႈဝၢၼ်ႈႁဝ်းၼႆႉ ၶဝ်ႁႅၼ်းၽိူၼ်ၶူးၼႆႉ ၶဝ်ႁႅၼ်း ၵူၺ်ႈသွင်ၵွပ်ႇ မၢၵ်ႇဢုၼ်လုၵ်ႈၼိုင်ႈ မီးဢူတ်ႇမွၵ်ႇ မီးၼဵင်ႈယမ်း မီးၼဵင်ႈႁႅင်ႈ သႂ်ႇငိုၼ်း သႂ်ႇတဵၼ်းႁွမ် သႂ်ႇၽႅဝ်တႅင်ႇ ၸိူဝ်းၼႆႉ ၶဝ်ၵေႃႈသႂ်ႇၶႃႈ။ မၼ်းၵေႃႈဢမ်ႇၽိတ်းၶႃႈ။ ပေႃးဝႃႈမီးၵေႃႈသႂ်ႇ တဵၼ်းႁွမ်ႁေႁေႃႇ ၽႅဝ်တႅင်ႇႁေႃႇၼိုင်ႈ ယဝ်ႉၵေႃႈ ထုပ်ႉၼဵင်ႈၼႆႉသွင်ထုပ်ႉၼႃႇ ၼဵင်ႈႁႅင်ႈၼႆႉသွင်ထုပ်ႉ။ ပေႃးၽိတ်းမွၵ်ႇ ၵူၼ်းၵူႈပွၵ်ႈၼႆႉ ပၢၼ်ၵူႈပွၵ်ႈ ၵူၼ်းမိူဝ်ႈၵွၼ်ႇၼႆႉၼႃႇ ပေႃးၽိတ်းမွၵ်ႇ ပေႃးဢမ်ႇပႃးထုပ်ႉၼဵင်ႈၼႆ ၶဝ်ဢမ်ႇၵႂႃႇၵႄႈ။ ပေႃးၵႂႃႇၽိတ်းမွၵ်ႇၼႆ ပိူၼ်ႈႁဵတ်းထုပ်ႉၼဵင်ႈၵႂႃႇၽိတ်းမွၵ်ႇ ၵွပ်ႈပိူဝ်ႈတေပဵၼ်ထုင်းၸၢမ်ႇၵူၼ်းၵူႈပွၵ်ႈ။ ၼဵင်ႈၼႆႉ တေႃႈလဵဝ်မီးသွင်ထုပ်ႉ ၼဵင်ႈႁႅင်ႈၶႃႈၼႃႇ ၼဵင်ႈႁႅင်ႈၼႆႉသွင်ထုပ်ႉ ၼဵင်ႈယမ်းၵေႃႈသွင်ႁေႃႇ ၼဵင်ႈႁႅင်ႈၵေႃႈသွင်ႁေႃႇ ၽႅဝ်တႅင်ႇႁေႃႇၼိုင်ႈ တဵၼ်းႁွမ်ႁေႃႇၼိုင်ႈ ယဝ်ႉၵေႃႈမီးငိုၼ်းႁေ မၢၵ်ႇဢုၼ်ႁေ ၵူၺ်ႈႁေ ၵႃႈၼၼ်ႉၼႃႇ။ ဢၼ်ၼႆႉႁႅၼ်းၽိူၼ်ၵႃႉၶူးၵႃႉၶူးၶၢႆ။ ပေႃးၶႂ်ႈသႂ်ႇၸွင်ႈ သႂ်ႇၸၵ်းၸႃႇ ၸိူင်ႉလုင်းသြႃႇၼႆႉသမ်ႉ ဢထိပ်ႉပႄႇပွင်ႇဝႃႈ ၸွင်ႈၼႆႉၼႃႇ ၸွင်ႈၼႆႉမၼ်းပဵၼ်ထီႉၼိုင်ႈဝႃႈ ၸွင်ႈၼႆႉ မဵဝ်းမၼ်းယူႇၼိူဝ်ႁူဝ်ပိူၼ်ႈၼႃႇ ၸွင်ႈၼႆႉၼေႃႈ ပဵၼ်ထီႉၼိုင်ႈ။ ၸၵ်းၸႃႇၼႆႉ ဢထိပ်ႉပႄႇသမ်ႉဝႃႈ ပေႃးသႂ်ႇၸၵ်းၸႃႇၼႆႉၼႃႇ မၼ်းပေႉၽိူဝ်ႉၼႃႇ မၼ်းပေႉၽိူဝ်ႉ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉမီးၼႂ်းမိူင်းၵူၼ်းၼၼ်ႉၼႃႇ ၽြႃးပဵၼ်ၸဝ်ႈၵေႃႈႁေႃးတြႃး တီႈတႂ်ႈႁူမ်ႈမႆႉႁုင်းဝႃႈ မႆႉႁုင်းမႆႉၺွင်ႇၼႆႉ ႁူမ်ႈလီၼေႃႈ ႁူမ်ႈႁေႃးတြႃး။ ၵူၼ်းမႃးထွမ်ႇတြႃးၼႆႉၵေႃႈ ယူႇၸွမ်းႁူမ်ႈမႆႉႁေထွမ်ႇၼႃႇ ႁူမ်ႈမႆႉ။ ၵႃႈၼႆႉ ပိူၼ်ႈဝႃႈ ၽိူဝ်ႉၼႆႉ မႃးႁဵတ်းႁႂ်ႈဝႂ်မႆႉၼႆႉ ႁူင်ႈပႅတ်ႈမူတ်းၼေႃႈ။ ၵူၼ်းမႃးထွမ်ႇတြႃးၵေႃႈ ႁၢမ်ႈလႅတ်ႇမႆႈၼႆဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈႁူႉဝႃႈ ၽိူဝ်ႉမႃးႁဵတ်းႁႂ်ႈဝႂ်မႆႉႁူင်ႈ။ ၵမ်းၼႆႉသမ်ႉ သြႃႇၼႆႉ သြႃႇၸိူင်ႉသူၸဝ်ႈႁဝ်းၶႃႈၼႆႉ ၵႂႃႇႁႅၼ်းၽိူၼ်ၶူး လူႇၽြႃးပဵၼ်ၸဝ်ႈ ၵႂႃႇႁႅၼ်းၽိူၼ်ၶူး လူႇၽြႃးပဵၼ်ၸဝ်ႈ မီးၵူၺ်ႈႁေ မၢၵ်ႇဢုၼ်ႁေ ႁဵတ်းၸွင်ႈသႂ်ႇႁေ ႁဵတ်းၸၵ်းၸႃႇသႂ်ႇႁေ။ ၵမ်းၼႆႉ ၽိူဝ်ႉၼႆႉ မႃးလွမ်တူၺ်း ၽြႃးပဵၼ်ၸဝ်ႈႁေႃးတြႃးၼႆႉ ၸၵ်းၸႃႇၼႆႉၵေႃႈ တႅင်းတႃၽိူဝ်ႉၼႆဝႃႈ။ ၸၵ်းၸႃႇၼႆႉၵေႃႈ တႅင်းတႃၽိူဝ်ႉ။ ၽိူဝ်ႉၼႆႉ တႃၶဝ်ဢမ်ႇမိုၼ်းလႆႈ တႃၶဝ်သႅပ်ႇသႅပ်ႇၵႅၼ်ႇၵႅၼ်ႇ ၼမ်ႉတႃၶဝ်လႆတိၵ်းတိၵ်းၼႃႇ။ ၶဝ်ဝႃႈ ၽြႃးပဵၼ်ၸဝ်ႈၼႆႉ မီးသင်ဢႃႈ ႁဝ်းၵႂႃႇတူၺ်းပေႃးဢမ်ႇလႆႈဢႃႈ တေႃႈလဵဝ်ၼႆႉၼႃႇ။ ထၢမ်ၵူၼ်းမႃးထွမ်ႇတြႃးၼႃႇ ပိူၼ်ႈမႃးထွမ်ႇတြႃးမိူဝ်းၵႂႃႇ ၽြႃးပဵၼ်ၸဝ်ႈၼႆႉ ႁဵတ်းသင်ဢႃႈ ႁဝ်းၵႂႃႇတူၺ်းပေႃးဢမ်ႇလႆႈ တေႃႈလဵဝ်ၼႆႉၼႃႇ။ ၸႃႉမီးသင် မီးသြႃႇၶဝ်မႃးႁႅၼ်းၽိူၼ်ၶူးဝႆႉ ဢၼ်ယဝ်ႉ ၶဝ် ၽိူၼ်ၶူးၼၼ်ႉ ယွင်ႈပေႉသူယဝ်ႉၼႃႇ။ ၵမ်းၼႆႉ ၽိူၼ်ၶူးၶဝ်ၼၼ်ႉ မီးသင်လၢႆလၢႆ မီးၵူၺ်ႈႁေ မၢၵ်ႇဢုၼ်ႁေ ၸွင်ႈႁေ ၸၵ်းၸႃႇႁေ ၼၼ်ႉၼႃႇ ႁဝ်းႁၼ်။ ဢေႃႈ သြႃႇၸိူဝ်းၼႆႉ ပဵၼ်ယၢၼ်ႇသူႇႁဝ်းၼၼ်ႉ ပေႃးၼၼ်တႄႉ ၼႆဝႃႈ။ တႄႇဝႃႈ သြႃႇတင်းၽိူဝ်ႉၼႆႉ ပေႃးၶဝ်ႁူပ်ႉၵၼ်မိူဝ်ႈလႂ်ၵေႃႈ သြႃႇပေႉၶဝ်တိၵ်းတိၵ်း။ ဢၼ်တီႈသြႃႇပေႉၶဝ်ၼႆႉ မၼ်းပဵၼ်ယွၼ်ႉၸၵ်းၸႃႇၼၼ်ႉဝႃႈ။ ၸၵ်းၸႃႇၼႆႉ ၵႂႃႇတႅင်းတႃၽိူဝ်ႉ ၽိူဝ်ႉၼႆႉ တႃၶဝ်ဢမ်ႇမိုၼ်းလႆႈဝႃႈ ၼမ်ႉတႃလႆလူင်း လႆလူင်းတိၵ်းဝႃႈ ပေႃးႁၼ်ၽိူၼ်ၶူးၼႆႉၼႃႇ။ တႄႇဝႃႈ ပေႃးၽိူဝ်ႉၶဝ်ၵူၼ်းၼႆႉ ပိူၼ်ႈဝႃႈ လွမ်တူၺ်းၽိူၼ်ၶူးႁဝ်းလူး လွမ်တူၺ်းၽိူၼ်ၶူးသြႃႇလူး ၼႆဝႃႈ။ ပေႃးၽိူၼ်ၶူးၼႆႉ ႁႅင်းၼႃႇ ၽိူဝ်ႉၼႆႉ ၶဝ်ဢမ်ႇႁတ်းတူၺ်းၽိူၼ်ၶူးဝႃႈ ၶဝ်ၵူမ်ႈႁူဝ်တိၵ်းတိၵ်းဝႃႈ။ ပေႃးၶဝ်တူၺ်းၼႆ ၸၵ်းၸႃႇၵႂႃႇတႅင်းတႃၶဝ် ၼမ်ႉတႃလႆဢွၵ်ႇ လႆဢွၵ်ႇတိၵ်းတိၵ်းဢႃႈ တႃၶဝ်ဢမ်ႇမိုၼ်းလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽိူဝ်ႉၼႆႉ ၶဝ်ၵူဝ်ၽိူၼ်ၶူးၼႃႇ ၼႆဝႃႈ။ ပေႃးဝႃႈႁႅၼ်းၽိူၼ်ၶူး ပေႃးသႂ်ႇၸၵ်းၸႃႇၼႆ မၼ်းပွင်ႇဝႃႈ ပေႉၽိူဝ်ႉၼႃႇ ပေႉၽိူဝ်ႉ ပေႉမဵဝ်းဢမ်ႇလီၼႃႇ။ ၸၵ်းၸႃႇၼႆႉၵေႃႈ သႂ်ႇႁႃႈတူဝ်ၶႃႈၼႃႇ။ ၸၵ်းၸႃႇၶၢဝ်ႁႃႈတူဝ် ၸၵ်းၸႃႇလႅင်ၵေႃႈ သႂ်ႇႁႃႈတူဝ်မိူၼ်ၵၼ်။ ႁႅင်းလႄႈ သႂ်ႇဢၼ်လႅင်ဢၼ်ၶၢဝ်ၼႆႉ ဢၼ်ၶၢဝ်ၼႆႉ ပဵၼ်တႃႇၽြႃးပဵၼ်ၸဝ်ႈၼႃႇ။ ဢၼ်ၶၢဝ်ၼႆႉ ပဵၼ်တႃႇၽြႃးပဵၼ်ၸဝ်ႈ ၸၵ်းၸႃႇၶၢဝ်ၼႆႉ။ ၸၵ်းၸႃႇလႅင်ၼႆႉ မၼ်းပဵၼ်သင်ၼႆ ၸၵ်းၸႃႇလႅင်ၼႆႉ ပဵၼ်တႃႇသြႃႇ သြႃႇႁဝ်းၼႆႉ ႁဝ်းပဵၼ်သြႃႇၼႆႉ တႃႇ ပေႃးႁဝ်းၵႂႃႇလူႇတီႈၸဝ်ႈမိူင်းၼႆႉ ပိူၼ်ႈဝႃႈ ၸဝ်ႈမိူင်းၼႆႉၵေႃႈ လူႇၽႅၼ်ႇ ယၢင်ႇၵေႃႈ ဢလၢမ်ႇၶၢဝ် ဢလၢမ်ႇလႅင်ၼႆႉ။ ဢလၢမ်ႇၶၢဝ်ၼႆႉ ပဵၼ်လွင်ႈလီၼႆဝႃႈ ပၼ်ၵတ်းပၼ်ယဵၼ် ပၼ်ၵတ်းပၼ်ယဵၼ် ဢလၢမ်ႇၶၢဝ်ၼႆႉ။ ဢလၢမ်ႇလႅင်ၼႆႉသမ်ႉ ပၼ်ႁႂ်ႈၸဝ်ႈမိူင်းႁဝ်းၼၼ်ႉ ႁတ်းႁတ်းႁၢၼ်ႁၢၼ်ၼႆဝႃႈ။ ၸဝ်ႈမိူင်းႁဝ်းၼႆႉ ဢမ်ႇၵူဝ်ၽိူဝ်ႉ ဢမ်ႇၵူဝ်ၽီၼႃႇ။ ပေႃးမဵဝ်းဢမ်ႇလီၼႆ ၸဝ်ႈမိူင်းႁဝ်းၵေႃႈ ႁတ်းတိုၵ်း ႁတ်းတိုၵ်း ႁတ်းလိုပ်ႈ ႁတ်းလမ်းၼႆၶႃႈ။ ဢထိပ်ႉပႄႇ ၸဝ်ႈဝႃႈတီႈၸဝ်ႈမိူင်းဝၢၼ်ႈလႂ် ၸဝ်ႈမိူင်းဝၢၼ်ႈလႂ် ဝၢၼ်ႈလႂ်ၵေႃႈ ႁႂ်ႈႁဵတ်းၸၵ်ႉၸႃႇ ဢဝ်ၽႅၼ်ႇႁဵတ်း ၸဝ်ႈမိူင်းၼႆႉ ဢဝ်ၽႅၼ်ႇၶၢဝ် ဢဝ်ၽႅၼ်ႇလႅင်ႁဵတ်းဝႆႉ ၽႅၼ်ႇလႅင်သီႇတူဝ် ၽႅၼ်ႇလႅင်ႁဵတ်းၸၵ်ႉၸႃႇၼႆႉသီႇဢၼ် ၽႅၼ်ႇၶၢဝ်ၵေႃႈသီႇဢၼ် ႁဵတ်းသင်လႄႈႁဵတ်းသီႇဢၼ်ၼႆဝႃႈ ပေႃးဝႃႈမီးသီႇၼႃႈမိူင်း တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်းၼႆဝႃႈ ၼႃႇ ပိူၼ်ႈႁဵတ်းၵႂႃႇတူႈၸဝ်ႈမိူင်း ၵူၼ်းၵႃႉဢၼ် ၵူၼ်းၵႃႉၶၢႆ တေႃႈလဵဝ်ၼႆႉၵေႃႈ ၶဝ်ၵေႃႈႁဵတ်းၼၼ်ၼႃႇ ပေႃးၶဝ်ၵႂႃႇၶိုၼ်ႈၸဝ်ႈမိူင်းၼႆလႄႈ ၶဝ်ယဵပ်ႉၸၵ်ႉၸႃႇၼႆႉ ၸၵ်ႉၸႃႇၶၢဝ်သီႇဢၼ် ၸၵ်ႉၸႃႇလႅင်သီႇဢၼ် ဢဝ်လဵၵ်းၼႆႉႁဵတ်းၵၼ်ႈၶႅမ်ႉၶႅမ်ႉႁေၵေႃႈ ၵႂႃႇလူႇဝႆႉတီႈၸဝ်ႈမိူင်း။ ပေႃးႁဝ်းတေၵႂႃႇၵႃႉၼႆဝႃႈ ၶႃႈတေၵႂႃႇၵႃႉလုၵ်ႉမိူင်းတႆး ၵႂႃႇၵႃႉမိူင်းထႆးၶႃႈ ၶႃႈတေၵႂႃႇၵႃႉမိူင်းတႆး မိူင်းထႆးၼႆ။ မိူဝ်ႈပၢၼ်ႁဝ်းၵေႃႈလဵၵ်ႉၼႆႉ ပိူၼ်ႈလုၵ်ႉမိူင်းတႆးႁေ မႃးၵႃႉမိူင်းထႆးၼႆႉ ၶၢဝ်းတၢင်းပႆမႃးပဵၼ်လိူၼ်ၼိုင်ႈ ပႆမႃးလိူၼ်ၼိုင်ႈ ပႆမိူဝ်းလိူၼ်ၼိုင်ႈဢႃႈ မႃးၸွမ်းတၢင်း ပိူၼ်ႈႁေႃႈဝူဝ်းမႃးၶၢႆ ဢဝ်တၢင်းၶၢႆမႃးၶၢႆ ဢီႈသင်မႃးၶၢႆ ၵုၼ်ႇၵႃႉတၢင်းၶၢႆပိူၼ်ႈ ပေႃးမႃးၵေႃႈမႃးၶၢႆ ပေႃးမိူဝ်းၵေႃႈသိုဝ်ႉမိူဝ်းၶၢႆၶိုၼ်း။ ပေႃးပိူၼ်ႈတေၵႂႃႇၵႃႉၼႆ ပိူၼ်ႈၵႂႃႇလူႇၸဝ်ႈမိူင်းၼႆ ပိူၼ်ႈႁဵတ်းၸၵ်ႉၸႃႇ ၽႅၼ်ႇႁဵတ်း ပိူၼ်ႈဢဝ်ၽႅၼ်ႇႁဵတ်းဢလၢမ်ႇၸဝ်ႈမိူင်းၼၼ်ႉ ဢၼ်ၶၢဝ်သီႇတူဝ် ဢၼ်လႅင်သီႇတူဝ်။ ပေႃးတေၵႂႃႇၼႆ ပိူၼ်ႈၵႂႃႇလူႇဢၼ်မႂ်ႇတႄႉတႄႉၼႆ ဢဝ်လူဝ်ႇ တီႈၸဝ်ႈမိူင်းၼႆႉသမ်ႉ ၼမ်ၼႃႇ ၸၵ်ႉၸႃႇၼႆႉ ဢလၢမ်ႇၶၢဝ် ဢလၢမ်ႇလႅင်ၼႆႉ ၼမ်ၼႃႇ။ ၵၼ်းဢလၢမ်ႇၼၼ်ႉၼေႃႈ ပိူၼ်ႈဢဝ်လဵၵ်းႁဵတ်း ယႃႇပေဢဝ်မႆႉႁဵတ်း။ ပေႃးဢဝ်မႆႉႁဵတ်းၼႆ ပေႃးဢဝ်မႆႉႁဵတ်းၼႆ ပိူၼ်ႈဝႃႈ ဢတိၵ်ႈမၼ်းလီ ပေႃးဝၢင်းႁၵ်းၼႆ ၵႂႃႇၶိုၵ်ႉၸဝ်ႈဝႃႈၼႃႇ။ ပေႃးဝႃႈ ၵၼ်းဢလၢမ်ႇၼၼ်ႉ ႁၵ်းမိူဝ်ႈလႂ်ၼႆ ၵႂႃႇၶိုၵ်ႉၸဝ်ႈၵမ်းလဵဝ်။ ပေႃးၸိူင်ႉၼၼ် ဢလၢမ်ႇၸဝ်ႈမိူင်းၼႆႉ ပိူၼ်ႈဢဝ်လဵၵ်းလၢႆလၢႆၶႃႈ တီႈဝၢၼ်ႈႁဝ်းၼႆႉ ပိူၼ်ႈဢဝ်လဵၵ်းႁဵတ်း ပိူၼ်ႈဢဝ်လဵၵ်းၼႃႇ ပိူၼ်ႈၵေႃႈသိုဝ်ႉလဵၵ်းမႃး လဵၵ်းၵူမ်ၵူမ်ၼၼ်ႉၼႃႇ ပိူၼ်ႈၵေႃႈသိုဝ်ႉမႃးၼႂ်းဝဵင်း ပိူၼ်ႈလူင်းသိုဝ်ႉမၼ်းတလေးမႃး မၼ်းၵေႃႈသိုဝ်ႉမႃးလဵၵ်း တႃႇတေႁဵတ်းဢလၢမ်ႇ ၸဝ်ႈမိူင်းၼၼ်ႉ ၶဝ်ဢဝ်လဵၵ်းလၢႆလၢႆ ၶဝ်ဢမ်ႇဢဝ်မႆႉႁဵတ်းၶႃႈ။ ပေႃးဢဝ်မႆႉၼႆႉႁဵတ်းၼႆ ၶဝ်ဝႃႈႁင်ၼႆ ၵူင်ႁၵ်းၼႆဝႃႈ ပေႃးလူမ်းႁႅင်းၵူင်ႁၵ်း ပေႃးႁၵ်းၼႆ ၵူၼ်းၵႃႉသုမ်းၵမ်းလဵဝ်ဢႃႈ ၵူၼ်းၵႂႃႇၵႃႉၼႆႉသုမ်း ဝူဝ်းၵေႃႈတၢႆဢႃႈ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းႁၢႆၵေႃႈႁၢႆ ႁဵတ်းၼႆဝႃႈ ပေႃႈလဵင်ႉၵေႃႈ ၵႃႉသုမ်းဢႃႈ ပေႃးဢလၢမ်ႇႁၵ်းၼႃႇ ၶဝ်ၵူဝ်ၼႃႇ ဢလၢမ်ႇႁၵ်းၼႆႉ တႄႉဝႃႈ ၵၼ်းဢလၢမ်ႇၼႆႉ ၶဝ်ဢဝ်လဵၵ်းႁဵတ်းတႄႉ တေႃႈလဵဝ်ၼႆႉ ၼႂ်းမိူင်းထႆးၼႆႉ ၵၼ်းဢလၢမ်ႇ ၸွမ်းႁူင်းႁဵၼ်းၼႃႇ ၸွမ်းတပ်ႉသိုၵ်းၶဝ်ၸိူဝ်းၼႆႉ ပိူၼ်ႈဢဝ်လဵၵ်းႁဵတ်းလၢႆလၢႆ ပိူၼ်ႈဢဝ်မႆႉႁဵတ်းဢႃႈ။ ပေႃးဢဝ်မႆႉႁဵတ်းၼႆၵေႃႈ မၼ်းလူဝ်ႇပဵၼ်ဢၼ်မႆႉဢၼ်ၵႅၼ်ႇၶႅင် မႆႉလွၼ်ႉ။ ပေႃးမႆႉလွၼ်ႉ မႆႉၵႅၼ်ႇၶႅင် ၶိူင်ႇၶမ်ႉတႄႉ မၼ်းၵေႃႈဢမ်ႇႁၵ်း မၼ်းဢမ်ႇလႆႈလီႁၵ်းၼႃႇ။ ပေႃးပဵၼ်မႆႉတီႈမၼ်းၶိူင်ႇၶမ်ႉၼႆ ပေႃးႁၵ်းၼႆၵေႃႈ ၶိုၵ်ႉၸဝ်ႈၶွင်ၼႃႇ ၵေႃႈၶိုၵ်ႉၵူၼ်းဢၼ်မႃးလူႇတၢၼ်းဝႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လၵ်းဢလၢမ်ႇၸဝ်ႈမိူင်းၼႆႉ ပိူၼ်ႈဢဝ်လဵၵ်းႁဵတ်းဢဝ်ၼႃႇ တီႈဝၢၼ်ႈႁဝ်းတႄႉ ပိူၼ်ႈၵေႃႈသိုဝ်ႉ ၵေႃႈသိုဝ်ႉမႃး ပိူၼ်ႈလဵၵ်းၼႆႉ ၵူမ်ၵူမ်ႁေၼႃႇ ယႂ်ႇယႂ်ႇ ယႂ်ႇ ယႂ်ႇယႂ်ႇ လဵၵ်းၵူမ်ၵူမ် တႄႉၼႆႉ ပိူၼ်ႈဢဝ်ႁဵတ်းလဵၵ်း။ ပေႃးဢဝ်လဵၵ်းႁဵတ်းၼႆ မၼ်းႁၵ်းႁေပွၵ်ႈ။ ပေႃးဝႃႈ ဢလၢမ်ႇယွၵ်ႇၵေႃႈ ႁဝ်းပုတ်ႈဢလၢမ်ႇၵေႃႈလႆႈ ႁဵတ်းၸိူင်ႉၼၼ်။ ပေႃးဢဝ်မႆႉၼႆၵေႃႈ ဢဝ်မႆႉၶိူင်ႇၶိူင်ႇၶမ်ႉၶမ်ႉၼႃႇ ပဵၼ်မႆႉလီလီ မႆႉၵႅၼ်ႇၶႅင် မႆႉလွၼ်ႉ ပိူၼ်ႈႁဵတ်း ၼႆႉပဵၼ်ၵူၼ်းၵႃႉၼႃႇ။ ၵူၼ်းၵႃႉဝၢၼ်ႈႁဝ်းၼႆႉ ပေႃးၶဝ်မႃးမိူင်းထႆး ၶဝ်မႃးၵႃႉမႃးၶၢႆ မႃးၵၼ်ပဵၼ်ၸုမ်းပဵၼ်ၸုမ်း ၵူႈပွၵ်ႈဢႃႈ မိူဝ်ႈၵူႈပွၵ်ႈ တေႃႈလဵဝ်တႄႉ ႁဝ်းၵေႃႈမႃးႁိုင်ဢႃႈၼႃႇ ၽၢတ်ႇမိူင်းတႆးမႃးႁိုင်ဢႃႈ။ ပေႃးႁဵတ်းဢလၢမ်ႇ ႁဵတ်းၶႅမ်ႉၶႅမ်ႉ ႁဵတ်းၵၼ်းၵေႃႈ ႁဵတ်းၶႅမ်ႉၶႅမ်ႉၼႃႇ။ 0987977231 ဢၼ်ၼႆႉႁႃမႂ်ႇၶႃႈ။ မီးၵေႃႉလဵဝ်ၵူၺ်း။ ဢၼ်ၼႆႉပဵၼ်ဢွင်ႈပႅတ်ႇပိူင် ဢွင်ႈပႅတ်ႇပိူင်။ မႆႉဢၼ် တီႈလုင်းသြႃႇမႃးယူႇထႅင်ႈ တီႈၽႆႇဢွၵ်ႇၶူင်းၼႆႉ ဝၢၼ်ႈၽႆႇဢွၵ်ႇၶူင်းၼႆႉသမ်ႉ ၶဝ်ႁဵတ်းဢလၢမ်ႇၸဝ်ႈမိူင်းၼႆႉၼႃႇ ၶဝ်ဢဝ်မႆႉမၢၵ်ႇတီးၶႃႈ။ လုင်းသြႃႇလႆႈၵႂႃႇၶိုၼ်ႈၸွမ်းၶဝ်။ မႆႉမၢၵ်ႇတီးၼႆႉ ၶၢမ်ႇၼႃႇၶႃႈဝႃႈ။ မႆႉမၢၵ်ႇတီးၼႆႉ ၶဝ်ႁဵတ်းသဝ်ဢႃႇရၢမ်ႇၸဝ်ႈမိူင်းၶဝ်ၼၼ်ႉ လုင်းသြႃႇၵႂႃႇထၢမ်မၼ်း ၵူၼ်းဢၼ်ႁူဝ်ၼႃႈၼႆႉ ပိူၼ်ႈႁွင်ႉဝႃႈ တႃႉၸဝ်ႈမိူင်းၼႆႉ၊ ၵူၼ်းဢၼ်ပဵၼ်ႁူဝ်ၼႃႈၼႆႉ တႃႉၸဝ်ႈမိူင်းၼႆႉ။ လုင်းသြႃႇထၢမ်ၶဝ်ဝႃႈ ႁဵတ်းသင်လၵ်းဢႃႇရၢမ်ႇ ႁႂ်ႈဢဝ်မႆႉမၢၵ်ႇတီးလႃႇၼႆ။ မႆႉမၢၵ်ႇတီးၼႆႉ ၶၢမ်ႇၼႃႇဢိူဝ်ႈ ၼႆဝႃႈ။ ႁဝ်း မႆႉမၢၵ်ႇတီးၼႆႉၼႃႇ မၢင်ပွၵ်ႈၼႆႉ ပီမၼ်းပဵၼ် 100 200 ၵေႃႈ မၼ်းမေႃဢူႉၸိူင်ႉပိူၼ်ႈ မၼ်းၽၢင်ႉၸိူင်ႉပိူၼ်ႈ ဝႃႈၸိူင်ႉၼၼ်ၼႃႇ။ ႁဵတ်းသင်လႄႈ ပိူၼ်ႈႁူႉဝႃႈ ပဵၼ် 100 200 ၼႆ ပိူၼ်ႈဝႃႈ ၵူၼ်းထဝ်ႈၵူႈပွၵ်ႈၼႆႉ ၶဝ်ႁဵတ်းဝႆႉ ဢၼ်ပဵၼ်သဝ်ႁူဝ်ႉတၢင်းၶဝ်ႈ သဝ်ဢၼ်ပိူၼ်ႈလွမ်ႉႁူဝ်ႉၼၼ်ႉၼႃႇ ပိူၼ်ႈဢဝ်မႆႉမၢၵ်ႇတီး ႁဵတ်းလၵ်းၵၼ်ၼေႃႈ။ ယဝ်ႉၵေႃႈ ၶဝ်ႁဵတ်းတမ်းဝႆႉၼၼ်ႉ မၼ်းပူၼ်ႉမႃးယဝ်ႉ သၢမ်ၸူဝ်ႈၵူၼ်းၼႆဝႃႇ။ ၵူၼ်းၼိုင်ႈၵေႃႉၼႆႉ ဢသၢၵ်ႈသမ်ႉယူႇ 80 70၊ ၵူၼ်းၵူႈပွၵ်ႈၼႆႉ ဢသၢၵ်ႈယၢဝ်းၼႃႇၼေႃႈ 80 90 80 90 70 80။ ပေႃးဝႃႈႁဝ်းဝႃႈ 80 ၼႆလႄႈ ႁဝ်းၵုၼ်းတူၺ်းလႄႈ 3 8 24၊ ပေႃးသၢမ်ၸူဝ်ႈၵူၼ်းၼႆႉၵေႃႈ ပီပွင်း 240 ၼႃႇ၊ ပီပွင်း 3 8 24 ပီပွင်းလႆႈ 200 ပၢႆဢႃႈၼႃႇ။ ၼၼ်ႉၵေႃႈ တိုၵ်ႉမီးယူႇၶႃႈ လၵ်းႁူဝ်ႉ ဢၼ်ႁူဝ်ႉၸဝ်ႈမိူင်း ဢၼ်ၶဝ်ဢဝ်မႆႉမၢၵ်ႇတီး ႁဵတ်းလၵ်းႁူဝ်ႉၼၼ်ႉၼႃႇ။ ၶဝ်လွမ်ႉႁူဝ်ႉၶႅမ်ႉၼႃႇ ၸဝ်ႈမိူင်းဝၼ်းဢွၵ်ႇၶူင်းၼႆႉ တီႈဝၢၼ်ႈႁဝ်းၶႃႈမႃးယူႇၼႆႉ မိူဝ်ႈႁဝ်းၶႃႈမႃးႁဵတ်းၵူၼ်းမႂ်ႇၼႆႉ ႁဝ်းၶႃႈမႃးယူႇဝၢၼ်ႈၽႄဢွၵ်ႇၶူင်း ဝၢၼ်ႈဢၼ် ဝၢၼ်ႈတႆး ဝၢၼ်ႈတႆးဢၼ်ယူႇၽႄဢွၵ်ႇၶူင်းၼႃႇ လၵ်းႁူဝ်ႉၸဝ်ႈမိူင်းၼၼ်ႉၼႃႇ ၶဝ်ဢဝ်မႆႉမၢၵ်ႇတီးႁဵတ်းလၢႆလၢႆၶႃႈ ၶၢမ်ႇၼႃႇဝႃႈ မႆႉမၢၵ်ႇတီးၼႆႉ။ ၵမ်းၼႆႉ ဢၼ်တႃႇတေမတ်ႉဢႃႇရၢမ်ႇ ၽႅၼ်ႇၶၢဝ်ၽႅၼ်ႇလႅင်ၼၼ်ႉၼႃႇ ၼၼ်ႉၵေႃႈပဵၼ်တူၼ်ႈမၢၵ်ႇတီးၶႃႈ။ ၶဝ်ၵႂႃႇပွမ်တူၼ်ႈမၢၵ်ႇတီးႁေၵေႃႈ မႃးထၢၵ်ႇ ထၢၵ်ႇပႅတ်ႈပီႈႁေ ၵိုတ်းလွၼ်ႉၶႃႈၼႃႇ။ ပေႃးၵိုတ်းလွၼ်ႉယဝ်ႉၼႆၶႃႈ ဢဝ်လဵၵ်း ၶူၺ်ႇတိၼ်မႃႉၼႆႉ ၶႅပ်းတိၼ်မႃႉၼႆႉၶႃႈ ပီႈၼွင်ႉ တွၵ်ႇသႂ်ႇၵႃႈတီႈပၢႆၼၼ်ႉၼႃႇ ႁေၵေႃႈ ႁဵတ်း တႃႇတေမတ်ႉဢႃႇရၢမ်ႇၼႃႇ တႃႇတေမတ်ႉဢႃႇရၢမ်ႇ ဢႃႇရၢမ်ႇၸဝ်ႈမိူင်းၼၼ်ႉၼႃႇ။ ပိူၼ်ႈႁဵတ်းၶႅမ်ႉၼႃႇ ဢၼ်ၼႆႉၵူၼ်းၵူႈပွၵ်ႈဢႃႈ ၼႃႇ ၵူၼ်းၵူႈပွၵ်ႈ။ မိူဝ်ႈလဵဝ်တႄႉ မီး မိူဝ်ႈၼၼ်ႉ မိူဝ်ႈႁဝ်းၶႃႈမႃးတႄႉ ၼမ်မိူဝ်ႈဝၢၼ်ႈၼမ်ဢႃႈ ဝၢၼ်ႈ ပဵၼ်ဝၢၼ်ႈ ပဵၼ်ဝၢၼ်ႈၼႆၼႃႇၼေႃႈ။ ဝၢၼ်ႈ ဝၼ်းဢွၵ်ႇၶူင်းၼႃႇ ပိူၼ်ႈႁွင်ႉ ၵူၼ်းယူႇၽႆးဢွၵ်ႇၶူင်း ပီႈၼွင်ႉတႆးၽႆးဢွၵ်ႇၶူင်း ၶဝ်ႁဵတ်းၶႅမ်ႉၼႃႇ ၸဝ်ႈမိူင်းၶဝ် ႁေႃၸဝ်ႈမိူင်း သဝ်ႁူဝ်ႉၸဝ်ႈမိူင်း ၸိူင်ႉၶဝ်ႁဵတ်းၶႅမ်ႉၼႃႇ တီႈမတ်ႉဢႃႇရၢမ်ႇၶဝ် ၶဝ်ႁဵတ်းၶႅမ်ႉၼႃႇ ပဵၼ် ၶဝ်ဝႃႈ မႆႉမၢၵ်ႇတီးၼႆႉ ၶၢမ်ႇၼႃႇ ၼႆဝႃႈ မၼ်းၶၢမ်ႇႁိုင်ၼႃႇ မၼ်းၽင်ႉ မၼ်းဢု။ ပေႃးပဵၼ်မႆႉတၢင်ႇမဵဝ်းၼႆႉ ပေႃးပီသွင်ပီၵေႃႈ ဢုဢႃႈၼႃႇ ၽင်ႉဢႃႈ။ တႄႇဝႃႈ ပေႃးမႆႉမၢၵ်ႇတီးၼႆႉ မၼ်းဢုၼႃႇ။ ၵမ်းၼႆႉႁမ်ႉ ႁဝ်းသမ်ႉမႃးယူႇထႅင်ႈလႅၼ်လိၼ် ဝၢၼ်ႈလႅၼ်လိၼ်ၼၼ်ႉ ပိူၼ်ႈတေႁဵတ်းသဝ်ၼၢမ်ႇမိူင်း ပိူၼ်ႈတေပူၵ်းသဝ်ၼၢမ်ႇမိူင်း ပိူၼ်ႈပူၵ်းသဝ်ၼၢမ်ႇမိူင်း ဢၼ်တႆးႁဝ်းၼႆႉၵႃႈ ပိူၼ်ႈပူၵ်းသဝ်ၼၢမ်ႇမိူင်း ဢၼ်ၼၼ်ႉၵေႃႈ ပဵၼ်ၵူၼ်းလူင် ပဵၼ်ၵူၼ်းလူင်ဢွၼ်ႁူဝ် ၵူၼ်းဝၢၼ်ႈၵူၼ်းၼႃးၼႆႉၵႃႈ ၵူၼ်းထဝ်ႈဝၢၼ်ႈထဝ်ႈၼႃးဢွၼ်ႁူဝ် ပိူၼ်ႈတေပူၵ်းသဝ်ၼၢမ်ႇမိူင်းဝႃႈ။ ၵမ်းၼႆႉ လုင်းသြႃႇႁဝ်းသွင်ၵေႃႉ ၵႂႃႇၶဝ်ႈႁူမ်ႈၶဝ် ၶဝ်ဝႃႈ ပေႃးလၢၼ်ၶဝ်တေမႃးၶဝ်ႈႁူမ်ႈႁဝ်းၼႆႉ တေလႆႈၼုင်ႈၶူဝ်းၶၢဝ်ၼႃႇ တေလႆႈၶၢမ်ႇသိၼ်ပႅတ်ႇ တေဢမ်ႇလႆႈၵိၼ်လဝ်ႈ တေဢမ်ႇလႆႈၵိၼ်ၼိူဝ်ႉ ၼိူဝ်ႉပႃပႃ တေဢမ်ႇလႆႈၵိၼ်ၼိူဝ်ႉ ၶၢဝ်းတၢင်း 8 ဝၼ်းၼႃႇ 8 ဝၼ်းထိုင် 10 ဝၼ်းၼႆႉ တေလႆႈယူႇၵႃႈၼႆႉ။ ႁဝ်းၶႃႈဝႃႈ ဢေႃႈ လႆႈဢႃႈ ႁဝ်းတေမႃးၸွႆႈ။ ပိူၼ်ႈၵေႃႈပူၵ်းသဝ်ၼၢမ်ႇမိူင်းၼႃႇ ၵႃႈတီႈလႅၼ်လိၼ်ၼႆႉ။ ၼၼ်ႉၵေႃႈ ပိူၼ်ႈ ႁဝ်းၶႃႈလႆႈၵႂႃႇႁူမ်ႈၼႆႉ ပိူၼ်ႈၵေႃႈႁဵတ်းတီႈၶႅမ်ႉၶႅမ်ႉႁေ မီးတူၼ်ႈၵူၺ်ႈတူၼ်ႈဢွႆႈ ၶတ်းၽယႃႇၸမၢတ်ႈ ယဝ်ႉၵေႃႈ ပိူၼ်ႈဢဝ်ဢုမ်လိၼ်ၼႆႉ ဢုမ်လိၼ် မိူၼ်ၸိူင်ႉဢၢင်ႇမိူင်းၵိုင်ၼၼ်ႉၼႃႇ မေႃႈလိၼ်ၼႆႉၼႃႇ ပိူၼ်ႈဢဝ်မႃးၽင်ဝႆႉသီႇမေႃႈၶႃႈ ၽင်ဝႆႉသီႇၸဵင်ႇ ဢဝ်ၼမ်ႉမၼ်းၼႆႉသႂ်ႇတဵမ်တဵမ်ၶႃႈ ၼမ်ႉမၼ်းၵိၼ်ၼၼ်ႉၼႆႉ သႂ်ႇတဵမ်တဵမ် ၽင်လူင်းၵႂႃႇသီႇမေႃႈ ၶတ်းၽယႃႇၸမၢတ်ႈႁေ ၼုင်ႈၶူဝ်းၽိူၵ်ႇၶူဝ်းၶၢဝ်ႁေ ၵူၼ်းႁဵတ်းၼၼ်ႉ။ ၵမ်းၼႆႉ တူၼ်ႈမႆႉမၢၵ်ႇတီးၼႆႉ တူၼ်ႈယႂ်ႇၼႃႇ ဢဝ်လူၺ်း ၵူၼ်းဝၢၼ်ႈၶဝ်လၢၵ်ႈမႃး တူၼ်ႈမႆႉမၢၵ်ႇတီးၼႆႉ မၼ်း တူၼ်ႈယႂ်ႇထူၼ်ႈၼေႃႈ ၽွမ်ႉၵၼ်လၢၵ်ႈမႃး ဢဝ်လိူမ်ႁေ လၢၵ်ႈမႃး လၢၵ်ႈမႃး ပေႃးမႃးႁွတ်ႈယဝ်ႉ ပိူၼ်ႈၵေႃႈမႃးထၢၵ်ႇႁဵတ်းသဝ် ၶႅၵ်းမွၵ်ႇၶႅၵ်းဝႂ် ၵႃႈတီႈပၢႆၼၼ်ႉ ပဵၼ်မွၵ်ႇမူဝ်ဝႆႉဢႃႈ တူၼ်ႈမႆႉမၢၵ်ႇတီးၼႃႇ ၵႃႈတီႈပၢႆသဝ် ပဵၼ်ႁၢင်ႈမွၵ်ႇမူဝ် ၶႅၵ်းပဵၼ်ႁၢင်ႈမွၵ်ႇမူဝ်ႁေ ၵေႃႈႁဵတ်းသဝ် သဝ်ၼၼ်ႉပဵၼ်ပႅတ်ႇၼႃႈ ပဵၼ်ပႅတ်ႇၼႃႈ ႁေၵေႃႈပိူၼ်ႈပၢင်းဢၼ် ၸဝ်ႈသင်ႇၶႃႇၼႆႉ မႃးၽတ်းၵမ်ႇၽဝႃႇ ပိူၼ်ႈမႃးၽတ်းၵမ်ႇၽဝႃႇ ဝၢၼ်ႈပလိၵ်ႈႁေ ၽႅတ်းၼမ်ႉမၢၵ်ႇၶွၼ်ႁေ ယဝ်ႉၵေႃႈပိူၼ်ႈၵၢပ်ႈသွမ်းႁေၶႃႈ။ ပေႃးၵၢပ်ႈသွမ်းမႃးၼႆႉ ၶိုၼ်းၶၢမ်ႇသိၼ်ႁေ ၶိုၼ်းဝၢၼ်ႈပလိၵ်ႈ ၽတ်းၵမ်ႇၽဝႃႇ ပေႃးဝႃႈဢၶိင်ႇလႆႈယဝ်ႉၼႆၵေႃႈ ၵူၼ်းၼုင်ႈၶူဝ်းၶၢဝ်ၼႆႉ ၵႂႃႇယိပ်းၸိူၵ်ႈႁေၵေႃႈ ၸႂ်ႉၵူၼ်းဝၢၼ်ႈၸွႆႈၵၼ်ယုၵ်ႉ ယုၵ်ႉႁေၵေႃႈ ပူၵ်းသဝ်ၼၢမ်ႇမိူင်းၶႃႈ ပူၵ်းသဝ်ၼၢမ်ႇမိူင်း။ မိူဝ်ႈၽွင်းပူၵ်းသဝ်ၼၼ်ႉၼႃႇ ၸဝ်ႈရႁၢၼ်းသင်ႇၶႃႇၶဝ် ၸဝ်ႈႁေႃး ဢၼ်ပိူၼ်ႈႁွင်ႉဝႃႈ ၽတ်းၵမ်ႇၽဝႃႇၼႃႇ ဝၢၼ်ႈပလိၵ်ႈၼၼ်ႉ ဢၼ်ၼႆႉၵေႃႈ ပိူၼ်ႈဢဝ်မႆႉမၢၵ်ႇတီးႁဵတ်းၶႃႈ။ ဢၼ်ၼႆႉႁဝ်းၶႃႈလႆႈၵႂႃႇၸွႆႈ မီးႁဝ်းၶႃႈသွင်ၵေႃႉ တႃႇၵေႃႉၼႆႉ ပဵၼ်ၵူၼ်းမိူင်းၵိုင် မၼ်းၸိုဝ်ႈဝႃႈ ၶူးလတဵင်းၼႆႉ မၼ်းတၢႆၵႂႃႇ ၶူးလတဵင်းၼႆႉတၢႆဢႃႈ။ ၵူၺ်းၵႃႈ ဢၼ်ပႆႇတၢႆၼႆႉ ၵိုတ်းၶႃႈ ၶႃႈဢမ်ႇပႆႇတၢႆ။ ၼႆႉႁဝ်းၶႃႈၵႂႃႇႁူမ်ႈ ပီႈၼွင်ႉတႆးဝၼ်းဢွၵ်ႇၶူင်း ဢၼ်ယူႇတီႈလႅၼ်လိၼ်တီႈၼိုင်ႈ ႁဵတ်းသဝ်ၼၢမ်ႇမိူင်းၶႃႈ။ ၼႆႉပိူၼ်ႈဝႃႈ ၶွၼ်ႇၼမ်ႉမၼ်းလိၼ်လီ ၼႃႇ ၶွၼ်ႇၼမ်ႉမၼ်းလိၼ်လီ ၵူၼ်းဝၢၼ်ႈၵူၼ်းၼႃးၵေႃႈ ဢမ်ႇတႅၵ်ႇ ဢမ်ႇယၢႆႈ ဢမ်ႇလူႉ ဢမ်ႇလႅဝ် ၼႃႇ။ သဝ်ၼၢမ်ႇမိူင်းၼႆၶႃႈဝႃႈ ပိူၼ်ႈပူၵ်းဝႆႉ ဝၢၼ်ႈမိူင်းၵေႃႈဢမ်ႇႁၢမ်းၶႃႈ တေႃႇထိုင်တေႃႈလဵဝ်ဢမ်ႇႁၢမ်းၶႃႈ။ ၵူၼ်းတီႈဝၢၼ်ႈၼၼ်ႉၼႆႉ ႁူႉၸၵ်းလုင်းသြႃႇ ၵူႈၵေႃႉယဝ်ႉ ပေႃးၸဝ်ႈၵူၼ်းလူင်ၼႆႉ ၼႃႇ ႁူႉၸၵ်းလုင်းသြႃႇၵူႈၵေႃႉ ပေႃးပဵၼ်ၸဝ်ႈၵူၼ်းဢသၢၵ်ႈယႂ်ႇၵၼ်ၶႃႈ။ ၼႆႉ ပိူၼ်ႈပူၵ်းသဝ်ၼၢမ်ႇမိူင်းၵေႃႈ ပိူၼ်ႈဢဝ်မႆႉမၢၵ်ႇတီးၼႆႉၶႃႈဢေႃႈ ၼႃႇ မႆႉမၢၵ်ႇတီးၶႃႈ။ ၵူၺ်းၵႃႈ ဢၼ်တႅမ်ႈၵႃႇထႃႇသႂ်ႇၼႆႉ ႁဝ်းၶႃႈဢမ်ႇလႆႈႁေႃးတူၺ်းၼႆႉၼႃႇ။ မိူဝ်ႈၼၼ်ႉ ႁဝ်းတိုၵ်ႉၵေႃႉလဵၵ်ႉ ပဵၼ်မုၼ်ၸဝ်ႈလူင်ၼၼ်ႉၼႃႇ မႃးတႅမ်ႈၸွမ်းသဝ်ၼၼ်ႉ တႅမ်ႈဝႃႈႁိုဝ်ႁူႉ ထႆးပဵၼ်ဢၼ်လီၵူၺ်းၵႃႈ ဝႃႈမုၼ်ၸဝ်ႈၵေႃႈ ပဵၼ်ၸဝ်ႈၼင်ႈၵျွင်းၼၼ်ႉၼႃႇၼေႃႈ။ ပူၵ်းသဝ်ၼၢမ်ႇမိူင်း ပိူၼ်ႈပူၵ်း ပဵၼ်တူၼ်ႈမႆႉမၢၵ်ႇတီးၶႃႈ။ ပဵၼ်သဝ်ၼၢမ်ႇမိူင်းၵေႃႈ တူၼ်ႈမႆႉမၢၵ်ႇတီးၶႃႈ ၼႃႇ။ ဢၼ်ၼႆႉ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ယူႇဝၢၼ်ႈလႂ် ယူႇဝဵင်းလႂ် ယူႇမိူင်းလႂ် ပေႃးၶႂ်ႈပူၵ်းသဝ်ၼၢမ်ႇမိူင်းၼႆၵေႃႈ ဢဝ်ၵူၼ်းၼုင်ႈၶူဝ်းၽိူၵ်ႇၶူဝ်းၶၢဝ် ၵူၼ်းဢၼ် လႆႈၵႂႃႇၶၢမ်ႇသိၼ်ပႅတ်ႇႁႂ်ႈၶႃႈ မိူဝ်ႈၽွင်းတေႁဵတ်းၼႃႇ။ ၶၢဝ်းတၢင်း 8 ဝၼ်းထိုင် 10 ဝၼ်းၼႆႉ လႆႈယူႇၵၼ်ၼၼ်ႉၼႃႇ ဢမ်ႇလႆႈၵႂႃႇလႂ် ဢမ်ႇလႆႈမိူဝ်းႁိူၼ်း။ မီးၵူၼ်းႁုင်ၶဝ်ႈႁုင်ၽၵ်းလဵင်ႉႁေ မီးတၢင်းၵိၼ်တၢင်းယမ်ႉ ၵူႈမဵဝ်းၶႃႈ မီးၵၼ်ၼၼ်ႉၼႃႇ ၵိၼ်ၵၼ်ၼၼ်ႉ ယူႇၵၼ်ၼၼ်ႉၼႃႇ။ ၶၢဝ်းတၢင်း 7-8 ဝၼ်းၼႆႉ မီးမုၼ်ၸဝ်ႈမုၼ်ၸၢင်းၶဝ်ၵေႃႈ ယူႇၵၼ်ၼၼ်ႉ။ ဢၼ်ၶဝ် မုၼ်ၸဝ်ႈမုၼ်ၸၢင်းၶဝ်တႄႉ ႁဝ်းၶႃႈဢမ်ႇပေႃးႁူႉမဵဝ်းၶဝ်ၶႃႈ ၵၢၼ်ၶဝ်ၸဝ်ႈၼၼ်ႉၵႃႈ ၶဝ်ၵေႃႈႁဵတ်း ပေႃးၶိင်ႇထွၼ် ၶဝ်ၵေႃႈထွၼ်၊ ပေႃးၶိင်ႇႁေႃး ၶဝ်ၵေႃႈႁေႃး ၼၼ်ႉၼႃႇၼေႃႈ။ ၵူၺ်းၵႃႈ ဢၼ်ႁၼ် ဢၼ်ႁဝ်းၶႃႈတွင်းတႄႉ ပဵၼ်ဝၼ်းပလိၵ်ႈႁေ တင်းၽတ်းၵမ်ႇၽဝႃႇႁေ ၸိူဝ်းၼၼ်ႉၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပူၵ်းသဝ်ၼၢမ်ႇမိူင်းၼႃႇ။ ပိူၼ်ႈပူၵ်းဝႆႉ ၵႃႈတီႈဝၢၼ်ႈၼၼ်ႉၵေႃႈ တိုၵ်ႉပဵၼ်ဝၢၼ်ႈတေႃႇတေႃႈလဵဝ်ၶႃႈ ဢမ်ႇႁၢမ်းၼႃႇ။ သိုၵ်းဢီႈသင်ၵေႃႈ ဢမ်ႇလိၵ်ႈၸၵ်း။ ၼႆႉပိူၼ်ႈႁွင်ႉဝႃႈ ပူၵ်းသဝ်ၼၢမ်ႇမိူင်း။ ၵူၼ်းဢၼ်ႁဝ်းၶႃႈဢုပ်ႇၵၼ်တႄႉ ၶဝ်ဝႃႈ ပေႃးပူၵ်းၼႆ ၶွၼ်ႇၼမ်ႉမၼ်းလိၼ်လီ ႁဵတ်းႁႆႈၵေႃႈ မၼ်းမီးဢၼ်ယၢၵ်ႈၼၼ်ႉၵႃႈ။ ပေႃးႁဵတ်းႁႆႈၼႆ ပေႃးလိူင်မႃးၼႆၵေႃႈ ဢမ်ႇလႆႈၵိၼ်ၶႃႈၼႃႇ။ ပေႃးလိူင်မႃးၼႆ ပေႃးတူၼ်ႈတိုၵ်ႉၶိုၼ်ႈမွၵ်ႈသွၵ်ႇၼႆ ပေႃးလိူင်လူင်းၼႆၵေႃႈ လိူင်ပႅတ်ႈတင်းႁႆႈၶႃႈ။ ႁႆႈၵေႃႈဢမ်ႇလႆႈၵိၼ်ၼၼ်ႉၼႃႇ၊ ႁဵတ်းႁႆႈၵေႃႈဢမ်ႇလႆႈၵိၼ်၊ ႁဵတ်းသူၼ်ၵေႃႈဢမ်ႇလႆႈၵိၼ်။ ပေႃးႁဝ်းမီးသဝ်ၼၢမ်ႇမိူင်းၼႆ ပေႃးႁဵတ်းႁႆႈၵေႃႈ တူဝ်ယႃႈမၼ်းမီးၶႃႈ။ ႁဵတ်းၵူႈပွၵ်ႈၼႆႉ ဝၼ်းဢွၵ်ႇၶူင်းၼႆႉ ႁဵတ်းႁႆႈၵႄႈၼႃႇ ၵမ်ႈၼမ်။ ၼႃးၵေႃႈမီးယူႇ၊ ၼႃးမၼ်းမီးၸွမ်းႁူၺ်ႈၸွမ်းႁွင်ႈ ၼႃးၵႄႇ ပိူၼ်ႈႁဵတ်းႁႆႈၵိၼ်ၼႆႉ ပိူၼ်ႈဝႃႈ လွင်ႈၽုၵ်ႇလွင်ႈသွမ်ႈ ၶွၼ်ႇၼမ်ႉမၼ်းလိၼ်လီၼႆဝႃႈၼႃႇ။ ပိူၼ်ႈၽုၵ်ႇထူဝ်ႇလိၼ် ၽုၵ်ႇထူဝ်ႇလိၼ်ႁေ ႁဵတ်းႁႆႈႁေ ၼႃႇ ႁဵတ်းႁႆႈၶဝ်ႈၼႆႉၼႃႇ ႁဵတ်းသူၼ် သူၼ်ၽၵ်းသူၼ်ယိူဝ်ႈၵိၼ် ၶွၼ်ႇၼမ်ႉမၼ်းလိၼ်လီဝႃႈ လွင်ႈၽုၵ်ႇလွင်ႈသွမ်ႈလီ ၽႃႉၽူၼ်တူၵ်းထုၵ်ႇၼၼ်ႉၵႃႈၼေႃႈ။ ဢၼ်ၼႆႉ လွင်ႈတူဝ်ထူပ်းႁေ ဢုပ်ႇၼႄ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈပူၵ်းသဝ်ၼၢမ်ႇမိူင်း ပူၵ်းတီႈလႂ်ၵေႃႈလႆႈၼႃႇ ႁႂ်ႈလႆႈယူႇလီၵိၼ်ဝၢၼ် ဝၢၼ်ႈၼႃးၵေႃႈဢမ်ႇႁၢမ်း ၶုၼ်ၵေႃႈဢမ်ႇလိၵ်ႈၸၢၵ်ႈ ယဝ်ႉၵေႃႈ ပိူၼ်ႈဝႃႈ သဝ်ၼၢမ်ႇမိူင်းၼႆႉၵေႃႈ ပိူၼ်ႈဢဝ်မႆႉမၢၵ်ႇတီးႁဵတ်းၶႃႈဢေႃႈ ၼႃႇ ဢဝ်မႆႉမၢၵ်ႇတီးၶႃႈ ၼႆႉႁဝ်းၶႃႈႁၼ်ၶႃႈ တၢင်ႇလၢတ်ႈၼႄသူၸဝ်ႈၼႃႇ ပေႃးဝႃႈ ဝႃႇသၼႃႇပႃး ၶႂ်ႈႁဵတ်းၵေႃႈ ႁဵတ်းလႆႈၶႃႈလႄႈၼႃႇ။ 09937187844 ဢၼ်ၼႆႉ ႁႃမႂ်ႇၶႃႈ။ 0947769921 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ။ မႃးထႅင်ႈၵေႃႉ 0805463478 ႁႃမႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈ သြႃႇမိူင်းလီ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈသူၸဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ယၢၼ်ႇၵၢင် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။